ၼင်ႈၽႃႇဝၼႃႇ 2 ၸူဝ်ႈမူင်းတဵမ်။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ ႁဝ်းဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပတိၸ်ႉၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပတိၸ်ႉၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပတိၸ်ႉၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်ႉသၼႃႇ တုၵ်ႉၶဝိပသ်ႉသၼႃႇ ဢၼတ်ႉတႃႇဝိပသ်ႉသၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼီႈ ၶေႃႁိုဝ်ပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼီႈ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽႃႇၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼီႈ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႇတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႈၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃႇၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သႅင်ဝၢင်ႇ လူႉလႄႈ လႅၼ်ႇၼိုင်ႈ ၽိတ်းလႄႈ ဢူဝ်ႇၸႃႇ ၽိတ်းလႄႈ ၵႃႇတမ်ႇ ၽိတ်း ၽိတ်းမႃး တီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸၢင်ႈမႅၼ်ႈၼၼ်ႉလႆႈ တမ်ႇမႃႇၽေႃႇၼိပ်ႉပၢၼ်ႇ သဝႆႉသေ ႁႂ်ႈထၢၼ်ႇၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်လႆႈ တမ်ႇမႃႇၽေႃႇၼိပ်ႉပၢၼ်ႇ တေႃႇၼႆႉပႆ ဝႃႈတႃႇမိူဝ်းၼႃႈ ႁႂ်ႈၸဝ်ႈမၼ်းဢၼ်တုၵ်ႉၶ တုၵ်ႉၶပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ၵူႈၶႃႈတင်းလၢႆ ၶေႃတင်ႈၸိတ်ႉဢထိထၢၼ်ႇ ဢဝ်ယင်းၽြႃးၵမ်ႇမထၢၼ်ႇ ဢၼ်ၸိုဝ်ႈဝႃႈ ဝိပသ်သၼႃႇ ၺၢၼ်ႇၵဝ်ႈလူင်ၼႆႉ မီးဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇ ပဵၼ်တူၼ်ႈ။ ၼိုင်ႈ ဢုတပယႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ၵႂၢမ်းၵိူတ်ႇၶိုၼ်ႈ တင်ႈယူႇလႄႈ လပ်းပႆ။ သွင် ၽင်ႇၵႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ၵႂၢမ်းလပ်းႁၢႆတၢႆပႆ ၼႂ်းဝတ်ႉတသူင်သၢၼ်။ သၢမ် ၽယႃႇတုပတ်ႉထၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် သင်ႇၶၢၼ်ႇၽႃႇၵွတ်ႇပဵၼ် ၶွင်ဢၼ်လီၵူဝ်မၢၵ်ႈၼၵ်း။ သီႇ ဢႃႇတိၼဝႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ယင်းတူတ်ႈၼႂ်းဝတ်ႉတသူင်သၢၼ်။ ႁႃႈ ၼိပ်ႉပိၼ်ႇတႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ထိုင်ၵႂၢမ်းပိူဝ်ႈၼၢႆႇ ၼႂ်းဝတ်ႉတသူင်သၢၼ်။ ႁူၵ်း မုၼ်ႇၸိတုၵ်ႉၶမယတႃႇၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ၶႂ်ႈပူၼ်ႉဢွၵ်ႇၸၢၵ်ႇၼႂ်းဝတ်ႉတသူင်သၢၼ်။ ၸဵတ်း ပတိသင်ႇၶႃႇၼုပတ်ႉသၼၺၢၼ်ႇ။ လူႉၶိတ်ႉၶၼိင်ႇႁၼ် ပိၸႃႇရၼႃႇႁႃတၢင်းပူၼ်ႉၼႂ်းဝတ်ႉတသူင်သၢၼ်။ ပႅတ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ။ လူႉၶိတ်ႉၶၼိင်ႇႁၼ် လူၺ်ႈၵႂၢမ်းပဵၼ်ၵၢင် ဢၼ်မဝ်ႇယိၼ်းလီလႄႈယိၼ်းလၢႆး။ ၵဝ်ႈ သၸ်ႉၸႃႇၼုလူဝ်ႇမိၵၺၢၼ်ႇ။ လူႉၶိတ်ႉၶၼိင်ႇႁၼ် ထိုင်ဢရိယသၸ်ႉၸထမ်းတင်းသီႇ။ ၼိုင်ႈ တုၵ်ႉၶသၸ်ႉၸ၊ သွင် သမုတယသၸ်ႉၸ၊ သၢမ် မၵ်ႉၵသၸ်ႉၸ၊ သီႇ ၼိရေႃးထသၸ်ႉၸ။ ဢၼ်ပဵၼ်ထမ်းႁႃႁၼ်တတ်းထိုင်။ ၼိုင်ႈ ႁႃဢၼတ်ႉတ၊ သွင် ႁၼ်ဢၼတ်ႉတ၊ သၢမ် တတ်းဢတ်ႉတ၊ သီႇ ထိုင်ဢမတမႁႃၼိရပၢၼ်ႇ။ ၵႅဝ်ႈလူင်ယိင်ႈလူင်ၽသိူတ်ႇ ၶေႃၸုင်ႇႁိုဝ်မႃးဝၢင်းၵိူတ်ႇ ၼႂ်းၸိတ်ႉတသၼ်ႇတၢၼ်း တွၼ်တူဝ်ႁႅင်ႇၽူႈၶႃႈတင်းလၢႆ ၼႂ်းၵႃႇလဝတ်ႉၼႆႉလႄႈတိူဝ်ႈ။ သႃႇထု သႃႇထု သႃႇထု။ ပီပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 2569 ၽဝသႃႇ၊ ပီလပ်းသႂ်ႇ ၸုလသၵ်ႉၵရႃႇၸႃႇ ဝႃႈလႆႈယူႇ 1387 တူဝ်၊ လိူၼ် 8 လွင်ႈ 4 ၶမ်ႈ၊ ပီၶရိတ်ႉ ဝၼ်းထီႉ 14 လိူၼ်ၸုၼ် လိူၼ် 6 ဢႃႉ ပီ 2025 ၼႂ်းၵၢၼ်ၵျၢင်ႉတိုဝ်းၵမ် ပတိပတ်ႉ ဢၼတ်ႉတ ဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်တတ်းထိုင် ၼႂ်းပွၵ်ႈၵမ်းထူၼ်ႈၼိုင်ႈ ရယဝေႇလႃႇ 11 ဝၼ်း တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်ႇဝၢၼ်ႈလွမ် ဢိူင်ႇမိူင်းလင် ၼၵွၼ်းမိူင်းၸဵင်းတုင် ၼႆႉၵေႃႈ ၶမ်ႈၶိုၼ်းဝၼ်းထူၼ်ႈသီႇ တဵၼ်းႁဝ်းလႆႈမႃး ပတိပတ်ႉ ယၢင်ႈတၢင်းၶဝ်ႈသူႇၽြႃးၼိပ်ႉပၢၼ်ႇ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈသီႇ။ ပေႃးၸိူင်ႉၼၼ်ၼႆၵေႃႈ တေလႆႈမႃးသပ်းလႅင်းပၼ်ယၢႆးထမ်ႇမ ပိူဝ်ႈၵၢၼ်ပတိပတ်ႉ ပူၼ်ႉတုၵ်ႉၶ ထိုင်သုၶၼၼ်ႉ ႁႂ်ႈလႆႈပူၼ်ႉတုၵ်ႉၶ ႁႂ်ႈလႆႈထိုင်သုၶၼၼ်ႉ ပေႃးတေၶၢမ်ႈပူၼ်ႉမၼ်းၵေႃႈ လူဝ်ႇတူၺ်းမၼ်းၼမ်ၼမ်ၼၼ်ႉၼႃႇ။ ၵိုင်ႇၵၢင်ႇၶၢမ်ႈၵမ်းလဵဝ်ၵေႃႈဢမ်ႇလႆႈ ပႆလွႆးလွႆး ယႃႇပေမွင်း ၶိင်ႇမွင်းၶၢဝ်းမွင်းယၢမ်း တူၺ်းပႆတိၵ်းတိၵ်း တူၺ်းပႆတိၵ်းတိၵ်းၵေႃႈ ၸဵပ်းမၼ်းၵေႃႈတေႁၢႆယူႇ လပ်ႉလွင်းဢႃႉ တေႁၢႆ တုၵ်ႉၶၵေႃႈတေႁၢႆယူႇ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇ ယၢမ်ႈႁဵတ်းမႃးယဝ်ႉဢႃႉ။ ဢၼ်မီးၸဵပ်းၼႆႉ ယင်းလီဢႃႉ၊ ပေႃးဢမ်ႇမီးၸဵပ်းၼႆႉ ၶႅၼ်းလိူဝ်ၸႂ်လိူဝ်ဢၼ်မီးၸဵပ်းဢႃႉ။ ပေႃးဢမ်ႇမီးၸဵပ်းၼႆႉ တေႁႃၸိူင်ႉၵေႃႈ ႁႃဢမ်ႇလႆႈ။ ၼင်ႈၼိူဝ်မၢၵ်ႇႁိၼ်ၵေႃႈ ယၢမ်ႈၸဵပ်းဢႃႉ၊ ပေႃးၸဵပ်းမၼ်းႁၢႆၼႆႉ လီၵူဝ်။ ဢၼ်ႁဝ်းမႃးၼင်ႈၼၼ်ႉ ၸဵပ်းၼၼ်ႉၼႃႇ မၼ်းလီဢႃႉ။ ၸဵပ်းၼၼ်ႉ မၼ်းႁဵတ်းႁႂ်ႈႁဝ်းၸႂ်ၼိမ်။ ပေႃးဝႃႈမၼ်းၸဵပ်း မၼ်းတုၵ်ႉၶၼႆ ၸႂ်မၼ်းပႆၵူႈတီႈၵူႈတၢင်းၼႃႇ။ ၵေႃႈၸဵၼ်းၸႃးတူၺ်းလီလီဢႃႈ။ တီႈတုၵ်ႉၶတူဝ်ဢႃႈ တီႈတုၵ်ႉၶၸႂ်ဢႃႈ ၼႆၵေႃႈ ယုမ်ႇဝႃႈ ၼႃႇ ဢၼ်တုၵ်ႉၶၸႂ်ၼႆႉ မၼ်းၼမ်လိူဝ်သေတုၵ်ႉၶတူဝ်။ ၵူၺ်းၵႃႈ တူဝ်ၼၼ်ႉၵေႃႈ ၸဵၼ်းၸႃးတူၺ်းလီလီ။ ပေႃးယူႇဢမ်ႇလီမႃးၼႆၵေႃႈ ႁဝ်းပႆႁွႆႈယႃႈ ပႆထူဝ်းၶဵမ်ၼႆ ယင်းၸဵပ်းလူးၼၼ်ႉ။ ပိူၼ်ႈတေလႆႈၽႃႇၶႃႁဝ်းဢႃႈ တေလႆႈၽႃႇဢဵၼ်ႁဝ်းဢႃႈ တေလႆႈၽႃႇမၢၵ်ႇႁူဝ်ၸႂ်ႁဝ်းဢႃႈ ၸိူင်ႉၼႆ၊ တေလႆႈၽႃႇတပ်းၽႃႇပွတ်ႇႁဝ်းဢႃႈ ၸိူင်ႉၼႆ။ ၵေႃႈသမ်ႉႁႂ်ႈပိူၼ်ႈၽႃႇယူႇလူးၼၼ်ႉ ၵေႃႈသမ်ႉပဵၼ်သင်။ ပေႃးၸၼၼ် ယႃႇပေၵူဝ် ဢၼ်ၸဵပ်းတူဝ်ၼၼ်ႉ။ ပေႃးမၼ်းမီးၸဵပ်းၼႆၼႆႉ မၼ်းၸင်ႇဢဝ်သင်ႁဵတ်းတြႃး မၼ်းၸင်ႇဢဝ်ႁဵတ်းထမ်းဢႃႈ။ လီၵူဝ်ၼႃႇ ပေႃးမၼ်းမီးၸဵပ်းၼႆႉ။ ၼင်ႇၸိူဝ်းၵေႃႈ ဢမ်ႇႁၼ်ၼေႃႈ ၸဵပ်းၼႆႉ၊ ပေႃးမၼ်းမီးမႃး ပေႃးမၼ်းႁၢႆၼႆႉ။ ပေႃးၸၼၼ် ႁၼ်ၸဵပ်းၼႆႉ မၼ်းလီလိူဝ်ပိူၼ်ႈ၊ ၸႂ်ႁဝ်းၸင်ႇလီၼိမ်လႆႈ။ ဢၼ်ၼႆႉၵေႃႈ ယၢမ်ႈၽိုၵ်း ယၢမ်ႈၸၢင်ႈ ယၢမ်ႈပတိပတ်ႉမႃးၼႆႉ ၸင်ႇတေဢဝ်မႃးသင်ႇသွၼ်။ ပေႃးပဵၼ်လႆႈတႄႉ ယင်းၶႂ်ႈသိုဝ်ႈဢဝ်ၵၼ်ၼႃႇ ၸဵပ်းၼႆႉ။ ပေႃးၵူဝ်ၸဵပ်းၼႆၵေႃႈ ပေႃးမၼ်းၸဵပ်းမႃးၼႆၵေႃႈ သွင်ႇမႃးတၢင်းၼႆႉ ႁႂ်ႈမၼ်းသၵ်ႉသႃၼိုင်ႈ ဢၼ်ၸဵပ်း ဢၼ်ၵွၼ်ႇၶိုၼ်ႈၼၼ်ႉ သွင်ႇမႃးတီႈၼႆႈသဵင်ႈသဵင်ႈဢႃႈ။ ပေႃးၵူဝ်ၸဵပ်းၵေႃႈ ဢၼ်မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈၼႆႉ မၼ်းၶႂ်ႈထွပ်ႇ မၼ်းၶႂ်ႈၺႃး ပၼ်မႃးတီႈၼႆႈသဵင်ႈသဵင်ႈၵေႃႈလႆႈယူႇ။ ပေႃးမၼ်းပၼ်ၵၼ်လႆႈၵေႃႈလီဢႃႈၼေႃႈ၊ ၶႂ်ႈသိုဝ်ႈဢဝ်ၵၼ်ၼႃႇ။ မၼ်းပၼ်ၵၼ်လႆႈၼၼ်ႉၼႃႇ။ မၼ်းၸႂ်ႈမဵဝ်းတီႈပၼ်ၵၼ်ၼၼ်ႉၼႃႇ။ ယၢမ်ႈၽိုၵ်းယၢမ်ႈၸၢင်ႈ တိုဝ်းၵမ်မႃးၼႆႉ ၼင်ႈတေႃႇထိုင် 11 12 ၸူဝ်ႈမူင်းဢႃႈ ၸဵပ်းၼႆႉမၼ်းမီး။ မၼ်းၸႂ်ႈဝႃႈ ၼင်ႈယူဝ်းယူဝ်း ၼင်ႈၶတ်းၽဵတ်ႉ ၼင်ႈမႁႃႇပရိၼ်ႇၼၼ်ႉၼႃႇ။ တေႃႇထိုင်ပႆၼင်ႈၼိူဝ်မၢၵ်ႇႁိၼ်ၵေႃႈ ယင်းမီး ၸဵပ်းၼႆႉ။ မိူဝ်ႈလူႇတႄႉ ၸဵပ်းဢိတ်းဢိတ်းၵူၺ်း၊ ၵူၺ်းၵႃႈ ပေႃးမၼ်းယူႇယူႇပႆၵေႃႈ ႁၢႆပႆဢႃႈ ၸဵပ်းၼႆႉၵေႃႈ။ ႁႃတီႈလႂ်ၵေႃႈ ဢမ်ႇႁၼ်ၼႃႇ ဢၼ်ၸဵပ်းဢၼ်သႅပ်ႇၼႆႉ။ ၵႃႈၼႆႉ ပေႃးပဵၼ်ၸိူင်ႉၼၼ်ၼႆႉ ဢၼ်ၼႆႉ ႁဝ်းၵေႃႈၶႆႈပိုၼ်းဢိတ်းၼိုင်ႈၼႃႇၼေႃႈ၊ ၼင်ႇႁိုဝ်လႄႈ တေပဵၼ်ႁႅင်းတူဝ်ႁႅင်းၸႂ်ႁဝ်းပႆ။ ၵွပ်ႈပိူဝ်ႈႁဝ်းၽၢၼ် လၢႆးၸၢင်ႈတိုဝ်းၵမ်မႃးလႄႈ ဢဝ်မႃးဢူႈၶႆႈၼႄၵၼ်ၼၼ်ႉၼႃႇ။ မၼ်းၸႂ်ႈဝႃႈ ယူႇယူႇလႄႈ လႃႈလီႈလၢတ်ႈ လႃႈလီႈဝႃႈ တိုဝ်းၵမ်ဢွတ်ႇယူႇတိၵ်းတိၵ်း မၼ်းၸႂ်ႈ ၵွပ်ႈပိူဝ်ႈမၼ်းလႆႈၽၢၼ် ၵၢၼ်ပတိပတ်ႉမႃးယဝ်ႉလႄႈ ၸင်ႇတေမႃး ၸီႉသင်ႇသွၼ်ပၼ် တေႃႇတႄႇမေႃဢိတ်းၼိုင်ႈၼၼ်ႉၼႃႇ ၸင်ႇတေမႃးသင်ႇသွၼ်ပၼ်ၵႄႈ။ မိူဝ်ႈဢမ်ႇႁၼ်ၸဵပ်းၼၼ်ႉၼႃႇ ႁႃတီႈလႂ်ၵေႃႈဢမ်ႇႁၼ် ပေႃးၶႂ်ႈႁႆႈဢႃႈ။ တေႁဵတ်းၸိူင်ႉႁိုဝ်ၼႆႉ တေႁႃလႆႈၸိူင်ႉႁိုဝ် ၸဵပ်းၼႆႉ တေၼင်ႈၸိူင်ႉႁိုဝ်။ ပႆထၢမ်ပေႃႈဝုၼ်း တီႈဝိၸိတထမ်ႇမ ဢၼ်တီႈယူႇထမ်ႈဝူဝ်းၼၼ်ႉ ပဵၼ်သြႃႇသုမႃႇၶွင်ၸဝ်ႈႁဝ်း။ တေလႆႈႁဵတ်းၸိူင်ႉႁိုဝ်ၶႃႈ ၸဵပ်းၼႆႉ မၼ်းၸဝ်ႈၵေႃႈဝႃႈ ယင်းတိုၵ်ႉမီးမႃႇၼႃႉယူႇၼၼ်ႉ။ တူၺ်းတီႈမၼ်းတွတ်ႇလႄႈ ပေႃးမီးၸဵပ်းၵေႃႈ မၼ်းၸႂ်ႈၵေႃႈ ဢဝ်မၢၵ်ႇႁိၼ်မႃးသိူဝ်ႇလႄႈ ၼင်ႈလႄႈ ၵေႃႈၸၢမ်းတူၺ်းယူႇ။ ဢဝ်မၢၵ်ႇႁိၼ်မႃးသိူဝ်ႇလႄႈ ၼင်ႈၵေႃႈ မိူဝ်ႈႁူဝ်လူႇမၼ်းတႄႉ 1 ၸူဝ်ႈမူင်း 2 ၸူဝ်ႈမူင်းၼႆႉ ၸဵပ်းယူႇ။ ၵူၺ်းၵႃႈ ၸဵပ်းဢိတ်းဢိတ်းၵူၺ်း ၸဵပ်းၼမ်တႄႉတႄႉ။ ပေႃးယဝ်ႉယဝ်ႉ ပေႃးပူၼ်ႉပႆ 2 ၸူဝ်ႈမူင်းၵေႃႈ ႁၢႆၶိုၼ်းမူတ်းမူတ်းဢႃႈ။ ၼင်ႈၼိူဝ်မၢၵ်ႇႁိၼ်ၵေႃႈ တိူၵ်ႈဢႃႈ သမ်ႉၸဵပ်း။ ဢၼ်ၼႆႉၵေႃႈ ၸၢင်ႈသႅၼ်မီးၼင်ႇၵဝ်ႇ။ ၵမ်းၼႆႉ တူၺ်းတီႈမၼ်းတွတ်ႇၼႆႉ တူၺ်းသိုဝ်ႈၵေႃႈ ဢမ်ႇႁၼ်ၼႃႇ တီႈမၼ်းတွတ်ႇၼၼ်ႉ။ မႃးတူၺ်းတီႈလူမ်းထူၺ်ႈၸႂ် ထၢင်ႇဝႃႈ မၼ်းတွတ်ႇၼႆႉ မီးတီႈလူမ်းထူၺ်ႈၸႂ် မီးတီႈလူမ်းႁၢႆၸႂ်။ ၵမ်းၼႆႉ ပေႃးၵၼ်ႈတူၺ်း ဢမ်ႇႁၢႆၸႂ်တူၺ်းၼႆႉ မၼ်းၵေႃႈဢမ်ႇႁၼ် ဢၼ်ၸဵပ်းၼၼ်ႉ။ မၼ်းပဵၼ်ႁိုဝ်ၼႆႉ ၵွပ်ႈပိူဝ်ႈ မိူဝ်ႈပထမ ႁူဝ်လူႇပိုင်ႈမၼ်းၼၼ်ႉ ႁဝ်းယၢမ်ႈယူႇတီႈမႄႈသၢႆ လႆႈၼိမၼ်ႇတရႃႉ ၸဝ်ႈပူႇထီႇဝိၸိတ မႃးပိုတ်ႇပၢင်တြႃး ပွၵ်ႈထူၼ်ႈ 1 ထူၼ်ႈ 2 ထူၼ်ႈ 3 တေႃႇထိုင်ပေႃးပဵၼ်ပွၵ်ႈထူၼ်ႈ 5 ထူၼ်ႈ 6 ပုၼ်ႉၼႃႇ ပီၼႆႉၼိုင်ႈပွၵ်ႈ။ ႁဝ်းၵေႃႈပဵၼ်ၶွၼ်ႈလုမ်းလႃး မိူဝ်ႈၼၼ်ႉၵေႃႈ ဢီးမႄႈ မႄႈဢွၼ်ၶဝ်ၵေႃႈ မႃးၶဝ်ႈတြႃးၼၼ်ႉၼႃႇ။ ဢီးပေႃႈၵေႃႈ ယင်းတိုၵ်ႉယူႇလီလႄႈလႄႈ ယူႇတီႈႁိူၼ်းယူႇ။ ယဵဝ်ႈၵေႃႈ ဢမ်ႇၸၢင်ႈယဵဝ်ႈ ဢဝ်တေႃႇသႂ်ႇဢဝ် သမ်ႉပဵၼ်လႄႇၽႅတ်ႈလူင် ဢမ်ႇမီးၽႂ်တူၺ်းဢႃႈ ဢီးပေႃႈၵေႃႈ။ ၵမ်းၼႆႉ သမ်ႉမီးၶွၼ်ႈသူင်ႇၶဝ်ႈသူင်ႇၽၵ်းၶဝ်ဢႃႈ သမ်ႉဢဝ်ပုၼ်ႈၽွၼ်းတႃႇတေသူင်ႇၶဝ်ႈသူင်ႇၽၵ်းဢႃႈ ၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ ၶႂ်ႈၼင်ႈၵေႃႈဢမ်ႇၸၢင်ႈၼင်ႈဢႃႈ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးၽႂ်လူလႄ ဢမ်ႇမီးၽႂ်လုမ်းလႃးပေႃႈထဝ်ႈ။ ပေႃးပဵၼ်ၸိူင်ႉၼၼ်မႃးၵေႃႈ မီးၶၢဝ်းယၢမ်းမိူဝ်ႈလႂ်ၵေႃႈ မႃးၼင်ႈမိူၼ်ၼၼ်။ ပေႃးဝႃႈမႃးၼင်ႈယဝ်ႉၼႆႉ မၼ်းယၢမ်ႈၼင်ႈႁဵတ်းပွၵ်ႈဢႃႈ 2 ၼႃႇရီႇၼႆႉ မိူၼ်မႄႈဢွၵ်ႇပေႃႈဢွၵ်ႇၶဝ်ၼႆႉ ဢၼ်ႁဝ်းမႃးၽိုၵ်းမႂ်ႇမႂ်ႇၼႆႉ ဢၼ် 1 ၼႃႇရီႇတႄႉ ႁဝ်းၵေႃႈယၢမ်ႈၼင်ႈမႃးယူႇၼင်ႇၵဝ်ႇ။ ဢၼ်သူတ်ႇမူၼ်းဝႆႈၽြႃးၸဝ်ႈတႄႉၵေႃႈ ဢၢၼ်ႇႁူဝ်ၼႃႇရီႇမၼ်း 2 ၼႃႇရီႇမၼ်းၼႃႇ။ တိုၵ်ႉၼင်ႈၽႃႇဝၼႃႇ 1 ၼႃႇရီႇၵေႃႈ ပဵၼ် 3 ၼႃႇရီႇပုၼ်ႉၼႃႇ။ ၵူၺ်းၵႃႈ ဢၼ်ၼင်ႈလႆႈတႄႉတႄႉၼႆႉ မီး 1 ၸူဝ်ႈမူင်းၼၼ်ႉၵူၺ်း။ ၵမ်းၼႆႉ ပိူၼ်ႈသမ်ႉႁႂ်ႈၼင်ႈ 2 ၸူဝ်ႈမူင်းၼႆႉတႄႉ ဢႃႇရူမ်ႇမၼ်းလိူဝ်ၸႂ်ၼႃႇ။ တေႁဵတ်းၸိူင်ႉၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉၼၼ်ၼေႃႈ၊ သေတီႈႁဝ်းဢွၼ်ပိူၼ်ႈၼေႃႈ။ ႁဝ်းသမ်ႉတေၵၢၼ်ႉပိူၼ်ႈၵေႃႈ သမ်ႉတေလႆႈဢၢႆပိူၼ်ႈၼႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ မႃးၼင်ႈ ပေႃးမႃးၼင်ႈမႃးတႄႉ ပေႃး 1 ၸူဝ်ႈမူင်းတႄႉၵေႃႈ ၽၢၼ်လႆႈယူႇ။ ၵမ်းၼႆႉ ပေႃးၸူဝ်ႈမူင်းပၢႆပၢႆမႃးၼႆႉ ဢႃႇရူမ်ႇတေတၢႆဢႃႈ ပေႃးၶႂ်ႈလုၵ်ႉလႅၼ်ႈၼႃႇ။ ၵမ်းၼႆႉ မႃးၶုၵ်းၸႂ်လႆႈဝႃႈ ႁဝ်းသမ်ႉဢွၼ်ႁူဝ်ပိူၼ်ႈ ၸူၼ်ပိူၼ်ႈမႃးၼင်ႈ ႁဝ်းသမ်ႉတေၼႄ ႁဝ်းသမ်ႉတေလုၵ်ႉၼႄပိူၼ်ႈၼႆ မၼ်းၸႂ်ႈဢဝ်ဢႃႈ၊ တၢႆၵေႃႈ တိူင်းမၼ်းတၢႆလူး။ မၼ်းၶႂ်ႈပဵၼ်ႁိုဝ်ၵေႃႈပဵၼ်ၼႃႇ၊ ၼင်ႈတြႃးတၢႆတႄႉ တေဢမ်ႇမီးယဝ်ႉၼႆၵေႃႈ ၶတ်းၸႂ်ၸိူင်ႉၼႆ။ ၵမ်းၼႆႉ ပေႃးမႃးၼင်ႈယဝ်ႉ ၼႆႉၼႆႉ ၼႂ်းၸႂ်ၼႆႉ မွၵ်ႇဝႃႈ မၼ်းတေယူႇၶၢင်ႈပိူၼ်ႈဢိတ်းၼိုင်ႈၵွၼ်ႇ၊ ယူႇတၢင်းလင်ပိူၼ်ႈဢိတ်းၼိုင်ႈ။ ပေႃးဝႃႈမၼ်းၸဵပ်းမႃးၵေႃႈ တေလႆႈလၵ်ႉၶိုၼ်း။ မိူၼ်ပေႃႈမႄႈဢွၵ်ႇၶဝ်ၵူဝ်ၼၼ်ႉၼႃႇၼေႃႈ။ ဢၼ်ၵူၼ်းၵႆႉလၵ်ႉၽိုၼ်ႉၼႆႉ မၼ်းၵႆႉလၵ်ႉသိူင်ဝႆႉတီႈသဝ်ဢႃႈ။ ၵူဝ်ႁၼ်ၼေႃႈ။ ယူႇလႄႈ ပေႃးသုတ်းၵၢင်မၼ်းၼႆႉ မၼ်းႁၼ်ဢႃႈ။ ဝၼ်းၼႃႈမႃးၼႆႉ ႁဝ်းလူဝ်ႇဢဝ် ဢီႈသင်ႁႄႉဝႆႉ ႁဝ်းလူဝ်ႇၵၢင်ဢႃႈသုတ်းၼႆႉ။ ဢဝ်ဢၼ်ၵၼ်ယုင်းၼၼ်ႉၼႃႇ ႁႄႉၸွမ်းၽၵ်းတူဝႆႉဢႃႈ၊ ၶွၼ်ႈၵေႃႈတေၶဝ်ႈၼမ်။ ယဝ်ႉၵေႃႈ ၽႂ်ၼင်ႇသိုဝ်ႈၵေႃႈ ႁဝ်းတေႁၼ် ယႃႇပေၵူဝ်။ ပေႃးမၼ်းမီးၵူၼ်းၽိုၵ်းၵူၼ်းတူၺ်းပၼ်ၵေႃႈ ႁဝ်းၵေႃႈမေႃၵူဝ်။ ပေႃးမၼ်းမီးၵူၼ်းၽိုၵ်းၵူၼ်းတူၺ်းပၼ်ၼႆ ဢဝ်ၸႂ်ႁဝ်းဝႃႈလူး။ မၼ်းတိုၼ်းမီးဢႃႇၼႃႇသေဢိတ်းဢႃႈ။ ၽြႃးၸဝ်ႈယူႇသွင်ၼႃႈၵေႃႈ ဢမ်ႇၸၢင်ႈႁဵတ်းၸိူဝ်း သႃႇထုၵွၼ်ႇ။ ၵၼ်ႇတေႃးၵွၼ်ႇၼႃႇ ဢမ်ႇၸၢင်ႈႁဵတ်းၸိူဝ်းၽိုၼ်ႉပၼ်ဢိတ်းၼိုင်ႈ။ သေတီႈၽြႃးၸဝ်ႈဝႃႈ ယူႇသွင်ၼႃႈႁဝ်းလႄႈ တူၺ်းႁဝ်းယူႇၵေႃႈ ႁဝ်းယင်းၵူဝ်ၼၼ်ႉၼႃႇ။ တီႈတၢၼ်ႇႁိုဝ် ဢၼ်ပဵၼ်ၶွၼ်ႈတႄႉၵေႃႈ မၼ်းၶလႃႇသင်သေဢိတ်းဢႃႈ။ ပေႃးၸိူင်ႉၼၼ် ၼႂ်းၸႂ်ၼႆႉ မီးၸိူင်ႉၼၼ်ဝႆႉ။ ပေႃးပဵၼ်ၸိူင်ႉၼၼ် မၼ်းပဵၼ်ၼႃႇ၊ ပေႃးပဵၼ်ၸိူင်ႉၼႆတႄႉ လူဝ်ႇပႆၼင်ႈတၢင်းၼႃႈပိူၼ်ႈၼႃႇ။ တၢင်းသၢႆႉၵေႃႈမီးၶွၼ်ႈ တၢင်းၶႂႃၵေႃႈမီးၶွၼ်ႈ တၢင်းလင်ႁဝ်းၵေႃႈမီးၶွၼ်ႈ တၢင်းၼႃႈၼႆႉၵေႃႈမီးၶွၼ်ႈၼႃႇ။ မၼ်းၸၢင်ႈႁဵတ်းၸိူင်ႉႁိုဝ် ပေႃးတီႈၼိုင်ႈတီႈၽိုၼ်ႉၵေႃႈ ပိူၼ်ႈလႆႈယိၼ်းၼေႃႈ။ ႁူႉၸၵ်းဢၢႆတူဝ်ၸႂ်ၸဝ်ႈၵဝ်ႇမၼ်းၼၼ်ႉၼႃႇ။ ပေႃးတီႈမိုၼ်းတႃၼႆႉ သမ်ႉမီးၵူၼ်းယူႇတၢင်းၼႃႈ ပႂ်ႉတူၺ်းယူႇၼႃႇ။ ဢႃႇရူမ်ႇၸၢင်ႈႁဵတ်းႁိုဝ် ဢွတ်းလိပ်းဢွတ်းတၢႆဢႃႈ။ ပေႃးပဵၼ်ၸိူင်ႉၼၼ်မႃး ဢွတ်းပႆဢွတ်းမႃးၼၼ်ႉ ၸဵပ်းၼႆႉ မၼ်းလုၵ်ႉတီႈလႂ်မႃးမူႇဢႃႈ။ ၼႆႉ ပေႃးယိုင်ႈယိုင်ႈယၢင်ႈယၢင်ႈမႃးၼႆႉ ပေႃးမိူၼ် ၾူၼ်တူၵ်းမႃး တၢင်းဢၼ်ႁိူဝ်ႈမၼ်းယမ်းၼၼ်ႉ မႆႈၵေႃႈသမ်ႉမႆႈလူင်း မိူဝ်ႈၶိင်ႇယၢဝ်းၼၼ်ႉ မၼ်းပဵၼ်ၶၢဝ်းယၢမ်းမႆႈ။ မိူဝ်ႈႁဝ်းမႃးပိုတ်ႇဢွၼ်တၢင်းသုတ်းၼႆႉ တီႈသၼ်သၢႆး သၼ်သၢႆးလူင်ဢႃႈ သၼ်သၢႆးမႂ်ႇ ဢၼ်ပႆတၢင်းပႃႇလႅင်းပုၼ်ႉ တီႈမႄႈသၢႆၼၼ်ႉ ဢမ်ႇၽိူဝ်းမႄႈသၢႆၼၼ်ႉ တီႈဝတ်ႉသၼ်သၢႆးလူင်ၼၼ်ႉ ၵမ်းလဵဝ်ဢႃႈ သမ်ႉပဵၼ်ၼႂ်းဢူဝ်းသွတ်ႇၶဝ်ဢႃႈ။ ပေႃးဝႃႈၼႂ်းမိူင်းထႆးၼႆႉ ဢူဝ်းသွတ်ႇ ၽူႈယိင်းၵေႃႈပိူၼ်ႈၶိုၼ်ႈလႆႈ ၽူႈၸၢႆးၵေႃႈပိူၼ်ႈၶိုၼ်ႈလႆႈ မၼ်းမိူၼ်ဢူဝ်းသွတ်ႇတၢင်းမိူင်းၶိုၼ်ႁဝ်းၼႃႇ။ မိူင်းၶိုၼ်ႁဝ်းၼႆႉ ဢမ်ႇလႆႈဢႃႈ။ ပေႃးပဵၼ်ၽူႈယိင်းၼႆႉ တိုၼ်းၶိုၼ်ႈလႆႈၼၼ်ႉၼႃႇ။ ငဝ်းမၼ်းၵေႃႈ ယင်းဢမ်ႇၸၢင်ႈယဵပ်ႇၼၼ်ႉၼႃႇ ပေႃးမိူင်းႁဝ်း။ ၵူၺ်းၵႃႈ မိူင်းထႆးၼႆႉ မၼ်းပဵၼ်ၸိူင်ႉၼၼ် ၽူႈယိင်းၵေႃႈၶိုၼ်ႈလႆႈဢႃႈ။ မိူဝ်ႈပိူၼ်ႈထမ်းၽိထီၼႆႉ ၶိုၼ်ႈလႆႈ၊ ပေႃးပိူၼ်ႈထမ်းၽိထီတႄႉၵေႃႈ ၶိုၼ်ႈလႆႈယူႇ။ ပေႃးလိူဝ်ဢူဝ်းသွတ်ႇၼႆႉ မၼ်းၵေႃႈသမ်ႉ သဝ်မၼ်းၼမ်လူး မၼ်းသမ်ႉၵႅပ်ႈၼၼ်ႉၼႃႇ။ မၼ်းယူႇၼင်ႇဢၼ်လႂ် တိတ်းၵၼ်ၼႃႇ၊ ၶွၼ်ႈမႃးၼင်ႇတြႃးၼႆႉ ပဵၼ်ပၢၵ်ႇလူး။ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢွတ်းပႆဢွတ်းမႃးၼႆႉ ပေႃးယၢင်ႈလူင်း ယၢင်ႈလူင်း ယၢင်ႈလူင်း မိူၼ်ၽူၼ်ႁႃၼၼ်ႉၼႃႇ။ ဢလူဝ်ႇသိူဝ်ႇၼႆႉ ဝႃႈယမ်မူတ်းဢႃႈ။ ဢမ်ႇၸၢင်ႈႁဵတ်းၸိူင်ႉႁိုဝ် တီႈမိုၼ်းတႃၵေႃႈ သမ်ႉၵူဝ်ပိူၼ်ႈႁၼ်၊ တီႈၼိုင်ၵေႃႈ သမ်ႉၵူဝ်ပိူၼ်ႈလႆႈယိၼ်း၊ တီႈၶၢႆႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈလႆႈယွမ်းမၼ်းၼႃႇ။ ပေႃးပဵၼ်ယွမ်းမၼ်းယဝ်ႉၼႆၵေႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မိူၼ်ၼင်ႇၼမ်ႉထွင်ႇလူင်။ ဝေႇတၼႃႇ ဢၼ်တီႈမၼ်းၸဵပ်း မၼ်းၵွၼ်ႇ မၼ်းၶိုၼ်ႈ မၼ်းထိုင်ဢူၵ်းထိုင်ၸႂ်ဢႃႈ။ လိူဝ်သေၸဵပ်းၼႆႉ မၼ်းမီးသင်ထႅင်ႈဢႃႈ၊ တူဝ်ၵေႃႈ ႁၢႆပႆတၢင်းလႂ်ၵေႃႈဢမ်ႇႁူႉ၊ ၸႂ်ၼၼ်ႉၵေႃႈ ႁၢႆပႆတၢင်းလႂ်ၵေႃႈဢမ်ႇႁူႉ။ ပေႃးဢွတ်းပႆဢွတ်းမႃးၼႆၵေႃႈ လၼ်ႇလူင်းၵမ်းလဵဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်။ ပေႃးလၼ်ႇလူင်းယဝ်ႉၵေႃႈ ဢၼ်ၸဵပ်းၼႆႉ ယူႇတီႈလႂ်ၵေႃႈဢမ်ႇႁူႉ ႁၢႆပႆမူတ်းဢႃႈ။ ဢမ်ႇလိူဝ်သင်သေဢိတ်းဢႃႈ။ ဢလူဝ်း ပဵၼ်တၢၼ်ႇၼႆႉၵေႃႈၼွၼ်းၼႆႉ ဢလူဝ်း မၼ်းၸူမ်းၼႃႇ ပေႃးၶႂ်ႈလုၵ်ႉၵႃႈ ၵွပ်ႈပိူဝ်ႈမၼ်းထၢင်ႇဝႃႈ မၼ်းတေၸဵပ်းၼႆႉ မၼ်းတေႁၢႆၼၼ်ႉၼႃႇ။ ၵူၺ်းၵႃႈ ဢွတ်းပႆဢွတ်းမႃး သမ်ႉႁၢႆၼင်ႇၵဝ်ႇ။ ပေႃးၶႂ်ႈလုၵ်ႉၵႃႈ ဢၼ်တီႈမႃးဢူႈမႃးလၢတ်ႈ မိူၼ်ၸိူင်ႉၼႆတႄႉ တိုၼ်းႁတ်းဢူႈႁတ်းလၢတ်ႈသေဢိတ်းဢႃႈ၊ ပဵၼ်ၵူၼ်းတီႈဢၢႆဢႃႈ၊ ဢမ်ႇပေႃးႁတ်းလၢတ်ႈပိူၼ်ႈ ဢမ်ႇပေႃးႁတ်းဢူႈပိူၼ်ႈ။ မၼ်းၶၢမ်ႈလႆႈဢၼ်ၼၼ်ႉ။ ပေႃးတြႃးယဝ်ႉၼႆၵေႃႈ မႆႈမီးတီႈလႂ်ၵေႃႈ ယွၼ်းဢႃႈ ၵမ်းၼႆႉ ဢထိပၢႆပၼ်ပိူၼ်ႈၼၼ်ႉၼႃႇ။ ၸဵပ်းၼႆႉ ပေႃးဝႃႈဢွတ်းလႆႈတႄႉၵေႃႈ မၼ်းသုတ်းတႄႉ တုၵ်ႉၶၼႆႉ ပေႃးဢွတ်းလႆႈၵေႃႈ ႁၢႆတႄႉ ၼႆႉ ပေႃးၶႂ်ႈလုၵ်ႉလႅၼ်ႈၵႃႈ။ ဢၼ်ၼႆႉ မၼ်းၼင်ႈပထမဢွၼ်တၢင်းၼႆႉ 2 ၸူဝ်ႈမူင်းၵေႃႈ ထွပ်ႇၵမ်းလဵဝ်။ တိုၼ်းပေႃးဝႃႈမၼ်းၼင်ႈၼႆႉ ဢၸၢင်ႈ သရိတ်ႉၼိသႆၼႆႉ သမ်ႉပဵၼ်ၵူၼ်းမဵဝ်းၼိုင်ႈ။ ပေႃးႁဵတ်းၵၢၼ်ဢၼ်လႂ်ၼႆၵေႃႈ ပႃးၸႂ်ၵၢၼ်ဢၼ်ၼၼ်ႉ၊ ၵၢၼ်ပေႃႈၵေႃႈယဝ်ႉ ၵၢၼ်မႄႈၵေႃႈယဝ်ႉ ၵၢၼ်ႁေႃၵၢၼ်ႁိူၼ်းၵေႃႈယဝ်ႉ ၵၢၼ်ငၢၼ်းၵေႃႈယဝ်ႉ ဢဝ်လိုမ်းဝႆႉၵမ်းၼိုင်ႈ မၼ်းပႆႇၶဝ်ႈၸႂ်ဢႃႈ။ မိူဝ်ႈလဵဝ်ႁဵတ်းၵၢၼ်တြႃးၼႆၵေႃႈ လူဝ်ႇပႃးၸႂ်ၵၢၼ်တြႃးၵႂႃႇ။ ပေႃးဝႃႈ တင်ႈတႄႇမိူဝ်ႈဢႃႇယု 28 29 မိူဝ်ႈတိုၵ်ႉပဵၼ်ပေႃႈၶၢဝ်ဢၼ်ၼၼ်ႉၼႆၵေႃႈ သမ်ႉႁဵတ်းသြႃႇလူးၼေႃႈ။ ပႆၼွၼ်းဝတ်ႉဢႃႈ ဝတ်ႉၽႃတႅၵ်ႇၼၼ်ႉၼႃႇ တင်ႈတႄႇဢႃႇယု 27 28 ဢႃႈ ၼွၼ်းပီၼိုင်ႈ ၶွၼ်ႈၼမ်ၼႃႇ သုၵ်ႉသၵ်ႉၼႃႇ ၶိုၼ်ႈပႆၼွၼ်းတီႈထမ်ႈၽႃႁိူဝ်းၼႆႉ တီႈၶူးဝႃးပေႃႈဝုၼ်းၸုမ်ႉ ၵႆႉမႃးသေသေၼၼ်ႉ ပႆယူႇတီႈၼၼ်ႈၼႃႇ။ တင်ႈတႄႇမိူဝ်ႈမၼ်းပႆႇထွပ်ႇဝိပသ်သၼႃႇတိူဝ်ႉၼႆၵေႃႈ တိုၵ်ႉႁဵတ်းသမထယူႇၵေႃႈ တိုၼ်းဝႆႉၸႂ်ၵမ်းလဵဝ် ၼႂ်းသွင်ၶိုၼ်းၼႆႉ ပေႃႈၶႂ်ႈတၢႆ မႄႈၶႂ်ႈတၢႆ ၽႂ်ၶႂ်ႈတၢႆၵေႃႈ ဢဝ်ဝႆႉၵမ်းၼိုင်ႈၵွၼ်ႇၼႃႇ။ သိၼ်ၼႆႉ တိုၼ်းဢမ်ႇႁႂ်ႈလူႉ ပေႃးဢမ်ႇပႆႇပွတ်းသိၼ်လႄႈ တိုၼ်း ၽႂ်မႃးဝႃႈသင်ၵေႃႈယဝ်ႉ ဢမ်ႇပႆႇလွင်းတိူဝ်ႉ။ ပေႃးမိူဝ်ႈၼႆလႄႈ ဝၢႆးသိၼ်ယဝ်ႉႁႂ်ႈၵွၼ်ႇၼႃႇ ၸင်ႇတေလွင်း ၽႂ်ၶႂ်ႈတၢႆၵေႃႈ ပွႆႇမၼ်းၼႃႇ ဝႆႉၸႂ်ထိုင်တၢၼ်ႇၼၼ်ႉ။ မိူၼ်မႃးၼင်ႈတြႃးၼၼ်ႉၵေႃႈ မိူၼ်ၸိူင်ႉၼၼ်ၼႃႇ။ ဢေႃႈ ပိူၼ်ႈဝႃႈ ဢၼတ်ႉတ ဢၼတ်ႉတ ဢၼ်ဝႃႈၼၼ်ႉ မိူဝ်ႈၵူႈပွၵ်ႈတႄႉၵေႃႈ မၼ်းပွင်ႇ ဢၼတ်ႉတ ပဵၼ်သင်ၵေႃႈ ဢမ်ႇႁူႉ။ မိူဝ်ႈႁူဝ်လူႇတီႈမႃးပိုတ်ႇမၼ်းၼၼ်ႉ ၸင်ႇလႆႈမီးတႆးၵေႃႉၼႂ်းၸဵင်းမႆႇၼၼ်ႉၼႃႇ မႃးဝႃႈ ၸဝ်ႈပႃႇၼီႇ ပႃႇၼီႇၼႆႉ မႃးပိုတ်ႇသွၼ်ဢၼတ်ႉတဝႃႈ။ မိူဝ်ႈလဵဝ်ၼႆႉ တေပႆသွၼ်တၢင်းမိူင်းတႆးဝႃႈ တၢင်းလႃႈသဵဝ်ႈ တၢင်းမိူင်းတႆးပွတ်းၼိူဝ် မိူင်းတႆးပွတ်းတႂ်ႈ တေမႃးတၢင်းၼႆႉ ၼႆဝႃႈ။ ပေႃးပိူၼ်ႈမီးပၢင်တြႃးၼႆႉ မၼ်းသဵင်ႈငိုၼ်းၼမ်ႁူဝ်ႁႃႉၼႆ မၼ်းတေလႆႈမီးၵႃႈၸႂ်ႉၸၢႆႇၵႃႈႁိုဝ်ၼႆ မၼ်းၵေႃႈသမ်ႉဝႃႈ မၼ်းသဵင်ႈၼမ် ဢဝ်တၢမ်မီးတၢမ်ၵိူတ်ႇၵႄႈၸဝ်ႈၵေႃႈ ဢမ်ႇပႆႇလဵၵ်ႉလွင်ႈဝႃႈ တေသဵင်ႈၵၼ်ၼၼ်ႉၵၼ်ၼႆႉ တေလႆႈလူၵၼ်ၼႆႉၵၼ်ၼႃႇၵေႃႈ မၼ်းၸဝ်ႈဢမ်ႇဝႃႈ။ မိူၼ်ၶွင်ၵိၼ်ၼၼ်ႉၵေႃႈ မိူၼ်ႁဝ်းၵိၼ်မိူဝ်ႈလဵဝ်ၼႆႉ ၵိၼ်ၽႂ်ၵေႃႈလၢင်ႉမၼ်းၼၼ်ႉၼႃႇ မၼ်းငၢႆႈၼႃႇ ၶွၼ်ႈႁဵတ်းၵွင်ႈသွင်ၵေႃႉၵေႃႈလႆႈဢႃႈ။ ပေႃးၵိၼ်ယဝ်ႉၵေႃႈ လၢင်ႉၽႂ်လၢင်ႉမၼ်းၼၼ်ႉၼႃႇ မၼ်းယၢပ်ႇ မၼ်းလူဝ်ႇသဵင်ႈငိုၼ်းၼမ်သင်ၼႆႉ ၸင်ႇလႆႈမီးတႆးၵေႃႉၵၼ်သၢမ်ၵေႃႉ မႃးဢွၼ်ႁဵတ်းဢႃႈ။ ၵူၺ်းၵႃႈ မၼ်းဝႃႈမႃးၶေႃႈၼိုင်ႈဝႃႈ ၸဝ်ႈပႃႇၼီႇၼႆႉ ၸဝ်ႈပူႇထီႇဝိၸိတထမ်ႇမၼႆႉ မၼ်းၸဝ်ႈၼႆႉ ၵၢၼ်ယဝ်ႉဝႃႈ မီးဝႃႈ ၵၢၼ်တီႈႁဵတ်းၼၼ်ႉ ၵိတ်ႉၸၵၢၼ်ၼၼ်ႉဝႃႈၼႆႉ ယဝ်ႉဢႃႈ ၼႆဝႃႈ။ ပေႃးဝႃႈႁူႉဝႃႈ ၵၢၼ်ယဝ်ႉၼႆႉ ၵူၼ်းႁဝ်းၵိူတ်ႇမႃးၼႆႉ ဢၼ်ဝႃႈၵၢၼ်ယဝ်ႉၼႆႉ မၼ်းမီးၵေႃႉလူး ဢမ်ႇယၢမ်ႈယိၼ်းဢီႈပွၵ်ႈဢႃႈ။ ၵိူတ်ႇမႃးၵေႃႈ လူဝ်ႇမီးၵၢၼ်ဢႃႈ၊ မၼ်းၵၢၼ်မဵဝ်းၼိုင်ႈၵေႃႈ မဵဝ်းၼိုင်ႈဢႃႈ၊ တေႃႇထိုင်တၢႆၵေႃႈ ဢၼ်ဝႃႈၵၢၼ်ၼႆႉ မၼ်းယဝ်ႉဢီႈပွၵ်ႈလူး။ ႁဝ်းႁဵတ်းၵၢၼ်ႁႆႈ ၵၢၼ်သူၼ် ၵၢၼ်ၼႃးၼႆႉၵေႃႈ ၵၢၼ်ႁေႃ ၵၢၼ်ႁိူၼ်းႁဝ်း တိုၼ်းလႆႈႁဵတ်းဢႃႈ။ ၵၢၼ်တႃႇတေပတ်ႉပတ်ႉၽဵဝ်ႈၽဵဝ်ႈ ၼႂ်းႁေႃၼႂ်းႁိူၼ်းႁဝ်းၼႆႉ မၼ်းတိုၼ်းတေလႆႈႁဵတ်းဢႃႈ။ သမ်ႉဝႃႈၵၢၼ်မီးယဝ်ႉၼႆၵေႃႈ မၼ်းပဵၼ်တီႈဢၼ်လီဢၢမ်းတႄႉတႄႉ။ ၵေႃႈလႄႈမီးပီတိ ပဵၼ်ၸိူင်ႉၼႆၵေႃႈ ၶႂ်ႈမႃးပိုတ်ႇတူၺ်း မၼ်းပဵၼ်ၸိူင်ႉႁိုဝ်ၵေႃႈဢမ်ႇႁူႉ။ ၸင်ႇတေပဵၼ်ၸိူင်ႉၼၼ်မႃးၼၼ်ႉၼႃႇ ၼႂ်းပထမ ဢၼ်လႆႈမႃးပိုတ်ႇပၢင် ၸဝ်ႈပူႇထီႇဝိၸိတထမ်ႇမၼၼ်ႉ မႃးပိုတ်ႇပၢင်တြႃးၼၼ်ႉ ၸင်ႇဝႃႈ ပေႃးမႃးပိုတ်ႇမႃးၼင်ႈပွၵ်ႈလဵဝ်ၵေႃႈ ဝေႇတၼႃႇလူင်ၼႆႉ လူႉၵမ်းလဵဝ်။ မၼ်းလိူဝ်သေဢိတ်းသေဢွတ်းဢႃႈ မၼ်းႁၢႆပႆတၢင်းလႂ်ၵေႃႈဢမ်ႇႁူႉဢႃႈ။ ႁိူဝ်ႈၼႆႉ ယိုင်ႈယိုင်ႈယိုင်ႈၼႆႉ ပေႃးမိူၼ်ၼင်ႇဢၢပ်ႇၼမ်ႉၼၼ်ႉၼႃႇ။ ပေႃးမႃး ပေႃးယဝ်ႉမႃးတူၺ်းၼႆႉ ပေႃးပေႉ ပေႃးယမ်သဵင်ႈသဵင်ႈဢႃႈ မိူၼ်ပႆယမ်ၽူၼ်မႃးၼင်ႇၵမ်းလဵဝ် မိူၼ်ႁဝ်းဢၢပ်ႇၼမ်ႉဢႃႈ။ တၢင်းၼမ်မၼ်းၼႃႇ သမ်ႉပဵၼ်ၶၢဝ်းမႆႈလူး ၵေႃႈဢမ်ႇသူၼ်ၸႂ်ဢႃႈ ဢွတ်းပႆဢွတ်းမႃးၵေႃႈ သမ်ႉဢွတ်းသုတ်းဢွတ်းသဵင်ႈ ၸဵပ်းၵေႃႈသမ်ႉႁၢႆၼင်ႇၵဝ်ႇဢႃႈ။ ပေႃးပဵၼ်ၸိူင်ႉၼၼ်မႃးၼႆႉ ပီတိၼႃႇ ၸူမ်းၼႃႇ။ ပေႃးပဵၼ်လႆႈၼႆ ၶႂ်ႈလုၵ်ႉဝႆႉလႄႈၵႃႈ ၵူၺ်းၵႃႈ သမ်ႉလီဢၢႆပိူၼ်ႈၼင်ႇၵဝ်ႇၼေႃႈ မၼ်းၸႂ်ႈမဵဝ်းမၼ်းၼေႃႈ။ ၵႃႈၼႆႉ မႅၵ်ႉမီးတီႈလႂ်ၵေႃႈ ဢဝ်မႃးဢုပ်ႇၵမ်းၼႆႉ ပဵၼ်ၵူၼ်းတီႈဢမ်ႇပေႃးမေႃဢုပ်ႇမေႃလၢတ်ႈမေႃၸႃသင် ပေႃးတေဢုပ်ႇတေလၢတ်ႈတေၸႃၼႆႉၵေႃႈ ဢမ်ႇႁတ်းမိူၼ်ၸိူင်ႉၼႆ ပဵၼ်ၵူၼ်းၶီႈဢၢႆပိူၼ်ႈၼႃႇ ဢမ်ႇပေႃးမၼ်ႈၸႂ်တူဝ်ၸဝ်ႈၵဝ်ႇ။ ၵႃႈၼႆႉ ပေႃးၼင်ႈဝႆႉထႅင်ႈပွၵ်ႈၼိုင်ႈၼၼ်ႉၼႆႉ ၸဵပ်းၼႆႉ မၼ်းမီးဢႃႈ ၵမ်းၼႆႉ တူဝ်ႁဝ်းသမ်ႉႁၼ်ယူႇတီႈၼႆႈ ၸႂ်ႁဝ်းတင်းဢၼ်ၼႆႉ သမ်ႉပႆယူႇတၢင်းၼိူဝ် ပိူၼ်ႈၼင်ႈၸိူင်ႉႁိုဝ် ႁဝ်းလုၵ်ႉၸိူင်ႉႁိုဝ် ႁဝ်းၼင်ႈၸိူင်ႉႁိုဝ် ႁဝ်းႁၼ်မူတ်းဢႃႈ။ ၵမ်းၼႆႉ သမ်ႉၶုၵ်းၸႂ်လႆႈ ပေႃးဝုၼ်ႉဝႃႈ လူဝ်ႇလႆႈတွႆႇၸဵပ်းတိၵ်းတိၵ်း ပေႃးဢမ်ႇပဵၼ်ၸဵပ်းၼႆ မၼ်းၸႂ်ႈပဵၼ်တြႃး မၼ်းပဵၼ်ထမ်းၼႆၵေႃႈ ၸင်ႇတေၶုၵ်းၸႂ်လႆႈလႄႈ မႃးတွႆႇၸဵပ်းၶိုၼ်း။ ပေႃးမႃးတွႆႇၸဵပ်းၶိုၼ်းၼႆၵေႃႈ ၸႂ်တီႈမၼ်းဢွၵ်ႇပႆၼၼ်ႉ မႃးၶဝ်ႈၶိုၼ်းၼႃႇ သမ်ႉၸဵပ်းလိူဝ်ၵဝ်ႇထႅင်ႈဢႃႈ ၵမ်းၼႆႉ တူၺ်းပႆ ပိၸႃႇရၼႃႇပႆတိၵ်းတိၵ်း ၵမ်းၼႆႉ ၼမ်ႉလၢႆးၵေႃႈလႆဢႃႈ ၵမ်းၼႆႉ မၼ်းၸဵပ်းၵေႃႈ ၼမ်ႉလၢႆးၼႆႉ လုၵ်ႉတီႈလႂ်မႃးၵေႃႈ ဢမ်ႇႁူႉ လႆလွင်ႈ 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 ပေႃးတေထူမ်ဢွၵ်ႇ သမ်ႉဢၢႆပိူၼ်ႈ ပေႃးမၼ်းႁႃၼမ်မႃး သမ်ႉဢိုၼ်လွင်ႈ ပေႃးၼင်ႈၼင်ႈၼင်ႈတူၺ်းပႆ သမ်ႉပုၼ်ႈၶိုၼ်ႈမႃးၼႂ်းသွပ်း မၼ်းပဵၼ်သင် တေၵႄႈၸိူင်ႉႁိုဝ်ၵေႃႈ ဢမ်ႇႁူႉၼႆႉ။ ၵမ်းၼႆႉ တႆးၵေႃႉသမ်ႉဝႃႈ မိုင်းပဵၼ်သြႃႇလူး ပဝ်ႇၵႃႇထႃႇၼမ်လူး ၵွပ်ႈပိူဝ်ႈၼၼ်ၼႃႇ မၼ်းပဵၼ်ဢပျၢတ်ႈဢၼ်ၼၼ်ႉၼႆဝႃႇ ဝႃႈၸိူင်ႉၼၼ်ဝႃႇ။ မၼ်းသမ်ႉမီးလွင်ႈတၢင်းၶမ်ၸႂ်ဝႆႉသၢမ်ပိပ်ႉသၢမ်မဵဝ်းဢႃႈ။ ၼိုင်ႈ ၵွပ်ႈပိူဝ်ႈႁဝ်းပဵၼ်သြႃႇ ယၢမ်ႈတူၺ်းမေႃတႆႈတဵၼ်းၼၼ်ႉၼႃႇ ပွင်မႅဝ်ႁဝ်းၵေႃႈ တေႁူႉၸၵ်းယူႇ။ ၵႃႈၼႆႉ သွင်မႃး မိူဝ်ႈလဵၵ်ႉလဵၵ်ႉ ဢႃႇယု 7 ၶူပ်ႇ 8 ၶူပ်ႇၼၼ်ႉ ယၢမ်ႈသူးတွင်းပဵၼ် ၽြႃးပုတ်ႉထၸဝ်ႈမႃး။ ဢၼ်ၼႆႉၵေႃႈ သွင်။ ၵႃႈၼႆႉ သၢမ်မႃး ၼမ်ႉလၢႆးၼႆႉ တေႁဵတ်းၸိုဝ်ႈၵေႃႈ ဢမ်ႇႁူႉ တေဢိုၼ်ၼႃႇ တေထွမ်ႇမႃး ၵႄႈဢမ်ႇလႆႈ။ ၵႃႈၼႆႉၵေႃႈ ၼင်ႈတြႃးယူႇ ဢမ်ႇယၢမ်ႈၼင်ႈသေပွၵ်ႈလူး 2-3 ၸူဝ်ႈမူင်းၼႆႉ ပေႃးထိုင်ဝၼ်းၶမ်ႈၼၼ်ႉမႃးၼႆႉ ၼင်ႈဢႃႈ 3 ၸူဝ်ႈမူင်း 4 ၸူဝ်ႈမူင်း၊ ထႅင်ႈၶမ်ႈၼိုင်ႈမႃးၵေႃႈ ၼင်ႈ 4 ၸူဝ်ႈမူင်း 5 ၸူဝ်ႈမူင်း၊ ထႅင်ႈၶမ်ႈၼိုင်ႈမႃးၵေႃႈ ၼင်ႈ 5 ၸူဝ်ႈမူင်း 6 ၸူဝ်ႈမူင်းဢႃႈ။ ၼင်ႈၼင်ႈပႆၼႆႉ ၸဵပ်းၼႆႉ ႁၢႆပႆတၢင်းလႂ်မူတ်းၵေႃႈ ဢမ်ႇႁူႉ။ ၵႃႈၼႆႉ ၼႂ်းၸႂ်ၵေႃႈ ႁႅင်းၼႆႉ ၸဵပ်းၼႆႉ မၼ်းပႆတီႈလႂ် တေဢဝ်ၼႆႁဵတ်းတြႃးၵေႃႈ ဢမ်ႇႁူႉ။ ၸင်ႇတေပႆထၢမ်ပေႃႈဝုၼ်းၼႃႇ၊ ပေႃႈဝုၼ်းထီးဝႃႈ တေႁဵတ်းၸိုဝ်ႈၶႃႈၼႆ။ ပေႃႈဝုၼ်းဝႃႈ ၸိုဝ်ႈၼႆႉဝႃႈ လိုၵ်ႉၼႃႇၵူဝ်ၽီ၊ တြႃးၼႆႉ မီးတႄႉ ဢမ်ႇမီးတႄႉၵေႃႈ ဢမ်ႇႁူႉ။ ပေႃးပဵၼ်ၸိူင်ႉၼၼ်တႄႉ သုမ်းၶဝ်ႈပိူၼ်ႈၵႄႈ တႃႇပွၵ်ႈပႆၵေႃႈယဝ်ႉဢႃႈ၊ ႁဝ်းၵေႃႈ ဢမ်ႇမီးၼႃႈတီႈ၊ ႁဝ်းမီးၼႃႈတီႈ တႃႇတေႁဵတ်းၵၢၼ်တြႃးၵေႃႈ ယင်းဢမ်ႇပဵၼ်လႆႈ။ ဢမ်ႇလူဝ်ႇယၢပ်ႇသင်။ ပေႃႈဝုၼ်းလႆႈဝႃႈၸိူင်ႉၼၼ်ၼႃႇ ဢမ်ႇၸၢင်ႈႁဵတ်းၸိုဝ်ႈ။ ၵမ်းၼႆႉၸင်ႇတေပႆထၢမ်ဝႃႈ ဢၼ်ႁဝ်းပဵၼ်သြႃႇၼၼ်ႉ မၼ်းၽိတ်းဢႃႈ။ ၵွပ်ႈပိူဝ်ႈၼၼ်လႄႈ ၼမ်ႉလၢႆးၼႆႉ မၼ်းပုၼ်ႈယူႇတိၵ်းတိၵ်းၼႆႉ။ သွင်မႃး ႁဝ်းယၢမ်ႈပဵၼ် ယၢမ်ႈသူးတွင်း ဢထိထၢၼ်ႇပဵၼ်ၽြႃးပုတ်ႉထၸဝ်ႈ။ မၼ်းၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇၼေႃႈ၊ ဢမ်ႇႁူႉၶီႈႁူဝ်ႁၢင်တွတ်ႇသင်ဢႃႈ။ လဵၵ်ႉလဵၵ်ႉဢွၼ်ႇဢွၼ်ႇ သမ်ႉသူးတွင်းပဵၼ်ၽြႃးၸဝ်ႈၵၼ်ဝႃႈ၊ ၽြႃးၸဝ်ႈႁဵတ်းၸိုဝ်ႈၵေႃႈ ဢမ်ႇႁူႉ။ ယၢမ်ႈထၢမ်ဢီႈပေႃႈၼၼ်ႉၼႃႇ။ ပေႃးႁဝ်းတေႁဵတ်းတြႃး ႁဝ်းတေလႆႈတြႃး တေလႆႈၼိပ်ႉပၢၼ်ႇၼၼ်ႉ တေပဵၼ်ၽြႃးၸဝ်ႈၼၼ်ႉ တေလႆႈႁဵတ်းၸိုဝ်ႈ။ ဢူဝ်း မၼ်းငၢႆႈငၢႆႈလူး၊ တေလႆႈမီးပႃႇရမီႇ 30 တၢတ်ႈၵွၼ်ႇၼေႃႈ၊ မၼ်းငၢႆႈငၢႆႈ။ ႁဝ်းၵေႃႈဝႃႈ ဢလူဝ်း ပေႃးပဵၼ် 30 တႄႉၵေႃႈ မၼ်းၶယၢပ်ႇဝႆႉဢၼ်ၼႆႉ၊ ထႃႈဝႃႈဢၼ်လဵဝ်ၼႆႉၵေႃႈ တေငၢႆႈယူႇ။ ဢမ်ႇမီးၽႂ်တႃႇတေၵႄႈလိတ်ႈလႆႈဢႃႈ။ ပေႃးၸိူင်ႉၼၼ်ၼႆၵေႃႈ ၸင်ႇတေဝႃႈ ထွၼ်ပႅတ်ႈလႄႈၼႆဝႃႈ ဢၼ်ပဵၼ်ပုတ်ႉထၸဝ်ႈၼၼ်ႉ ယႃႇပေၶႂ်ႈပဵၼ်ဢႃႈ။ ၽြႃးပုတ်ႉထၸဝ်ႈၼႆႉ မီးဢွင်ႈလဵဝ်သူလဵဝ်ၵၼ် မၼ်းမီးလၢႆသူၼႆဝႃႈ။ ပဵၼ်မေႃၼႆၵေႃႈ မၼ်းသႅင်သင်ၼႆဝႃႈ မိူၼ်ၼင်ႇၸဝ်ႈၵတ်ႉသပၶဝ် သီႇလိၼ်ႇၵတ်ႉသပ ၼႃႇတီႇၵတ်ႉသပ ၵႃႇရၵတ်ႉသပၶဝ်ၼၼ်ႉ ၶဝ်ၵေႃႈပဵၼ်မေႃပဵၼ်တၢမ် ပဵၼ်ၵူၼ်းတႆႈတဵၼ်းတႆႈဢၢင်းၼင်ႇၵဝ်ႇ သီႇလိၼ်ႇသၢမ်ၵေႃႉပီႈၼွင်ႉၼၼ်ႉ။ ပေႃးဝႃႈၶဝ်မႃးထွမ်ႇတြႃးၽြႃးပုတ်ႉထၸဝ်ႈ ၶဝ်ၵေႃႈပဵၼ်ၽြႃးဢရႁၼ်ႇပႆသဵင်ႈသဵင်ႈ၊ ၶဝ်ၵေႃႈလွႆးဢၼ်ၶူဝ်းပႄႇတၢင်ႇၵႃႇလၶဝ်ပႅတ်ႈသဵင်ႈသဵင်ႈ။ ပိူၼ်ႈၵေႃႈယင်းပဵၼ်ၽြႃးဢရႁၼ်ႇယူႇလူးဝႃႈ။ ၵႃႈၼႆႉ မိူၼ်ၼင်ႇဢင်ႇၵုလိမၢၼ်ႇၼၼ်ႉၼႃႇ မၼ်းပႆၶႃႈၵူၼ်းႁႅမ်ၵူၼ်းၼႆႉ ဢၢၼ်ႇႁူဝ်ႁဵင်မၼ်း။ ထိုင်ဝႃႈမၼ်းၶႃႈယဝ်ႉၼႆၵေႃႈ မၼ်းမႃးထွမ်ႇထမ်ႇမၶွင်ၽြႃးပုတ်ႉထၸဝ်ႈႁဝ်းၼႆၵေႃႈ ယင်းပဵၼ်ၽြႃးဢရႁၼ်ႇလႆႈယူႇ။ ဢၼ်ၼႆႉ မိုင်းသမ်ႉပႆႁႅမ်ၽႂ်ၶႃႈၽႂ် ဢမ်ႇၸႂ်ႈပႆႁႅမ်ပႆၶႃႈၽႂ်တူဝ်။ ဢၼ်ၼႆႉၵေႃႈ မၼ်းပဵၼ်သင် ႁဝ်းလူဝ်ႇမေႃယူႇမေႃသဝ်း၊ ဢၼ်လႂ်မၼ်းၽိတ်းၵႄႈၽိတ်းၼမ်ၵေႃႈ ႁဝ်းလူဝ်ႇမေႃယူႇပႆ ယႃႇပေႁဵတ်းၽိတ်းၼၼ်ႉၼႃႇ။ ၵႃႈၼႆႉ သၢမ်မႃး ၼမ်ႉလၢႆးတီႈဢၼ်မၼ်း ၵွၼ်ႈပဵၼ်ၵွၼ်ႈဝႆႉတီႈၶေႃးၼၼ်ႉၼႆၵေႃႈ ဢဝ်ၽႃႈၸႅတ်ႈမႃးမတ်ႉဢေႃႈ။ ၶိုဝ်းမၼ်းတူၵ်းလူင်းတီႈၽႃႈၸႅတ်ႈၼႃႇ ၶွင်မၼ်းလီလူဝ်ႇဢဝ်ဢွၵ်ႇသဵင်ႈသဵင်ႈၼႃႇ။ လႆႈၵႂၢမ်းတေႃႇပၼ်ၼႆႉ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ တေႁဵတ်းၸိူင်ႉလႂ် ဢီႈပေႃႈၵေႃႈ ယင်းတိုၵ်ႉမီးတီႈႁိူၼ်းၼႆႉ ၽႂ်တေလုမ်းလႃး။ ႁႂ်ႈၽႂ်ပႆလုမ်းလႃးၵေႃႈလႆႈလူး ႁႂ်ႈပီႈႁႂ်ႈၼွင်ႉ ၸၢင်ႈၽႂ်ပႆလုမ်းလႃးၵေႃႈလႆႈၼႆႉ။ ဢၼ်တေမႃးသူင်ႇၶဝ်ႈၽၵ်းသွမ်းၼႆႉ ႁႃတၢင်ႇၵေႃႉလူးၼႆႉ။ ၵမ်းၼႆႉၵေႃႈ ႁႃမႃးလႆႈ ဢၼ်ၶွၼ်ႈလုမ်းလႃးဢီႈပေႃႈၵေႃႈမီးဢႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ တင်ႈၸႂ်တင်ႈၶေႃးမႃးႁဵတ်းတြႃးလီလီ။ ၵမ်းၼႆႉ ဢဝ်ၽႃႈၸႅတ်ႈမတ်ႉၶေႃးလီလီၵေႃႈ ၼမ်ႉလၢႆးမၼ်းၶႂ်ႈလႆ ၵေႃႈပွႆႇမၼ်းလႆဢႃႈ ၵမ်းၼႆႉ။ ၵမ်းၼႆႉ မႃႇၼၶွၼ်ႈၸၢႆးၼႆႉ သမ်ႉမီးဢႃႈ။ ထႃႈဝႃႈပဵၼ်ၶွၼ်ႈၸၢႆးၼႆႉ ၵႃႈၶႂႃတၢင်ႇသၢႆႉၼႆႉၼႃႇ၊ ထႃႈပဵၼ်ၽူႈယိင်းၼႆႉ သမ်ႉဢဝ်သၢႆႉတၢင်ႇၶႂႃၼႆႉၼႃႇ၊ မၼ်းၵႆႉဝႃႈၵၼ်ၸိူင်ႉၼၼ်။ သမ်ႉမီးမႃႇၼၼၼ်ႉၼႃႇ။ ၵမ်းၼႆႉ ယွတ်ႈယွၼ်ႇမႃႇၼ ဝႆႉၸႂ်ဝႃႈ ၽူႈယိင်းတင်းမူတ်းတင်းသဵင်ႈၼႆႉ ဝႆႉၸႂ်မိူၼ်မႄႈႁဝ်းၵွၼ်ႇ။ ယွတ်ႈယွၼ်ႇမႃႇၼ ၵူၼ်းၸၢႆးၸဝ်ႈၵဝ်ႇ ဢဝ်ၶႃသၢႆႉၼၼ်ႉ မႃးတၢင်ႇၶႃၶႂႃ၊ ဢဝ်မိုဝ်းသၢႆႉၼၼ်ႉ မႃးတၢင်ႇမိုဝ်းၶႂႃ။ ဝႆႉၸႂ်ဝႃႈ ၽူႈယိင်းတင်းမူတ်းတင်းသဵင်ႈၼႆႉ မိူၼ်မႄႈႁဝ်းၵေႃႉၼိုင်ႈဢႃႈ။ ႁဝ်းၼႆႉ မိူၼ်လုၵ်ႈၼၼ်ႉၼႃႇ။ ဢမ်ႇၸႂ်ႈဝႃႈ မီးမႃႇၼၶွၼ်ႈၸၢႆးသင်ဢႃႈ၊ ယွတ်ႈယွၼ်ႇမႃႇၼၵေႃႈ ၼင်ႈဢႃႈ ၵမ်းၼႆႉ။ ပေႃးဝႃႈၼင်ႈမႃးၼႆႉ ၼမ်ႉလၢႆးၼႆႉ လုၵ်ႉတီႈလႂ်မႃးၵေႃႈ ဢမ်ႇႁူႉဢႃႈ၊ ယွႆႈယွႆႈၼႆႉ ပေႃးၶႂ်ႈလႆႈပဵၼ် လၢႆၶူတ်ႇလၢႆပုင်ၵႃႈ တင်းၼမ်မၼ်းၼႃႇ၊ မၼ်းယွႆႈလူင်း ယွႆႈလူင်းၼႃႇ။ မၼ်းလႆႈဝူၼ်ႉသင် ၸဵၼ်ႇၸႃႇသင်ၼမ်ဢႃႈ လူးၵမ်းၼႆႉ၊ လူဝ်ႇဝၢင်းၼႆလႄႈ လူဝ်ႇတူၺ်း ပဵၼ်ဢၼတ်ႉတ တီႈတီႈၵႅၼ်ႇၼႃႇ။ ၵမ်းၼႆႉ ပေႃးႁဵတ်းပႆတီႈတီႈယဝ်ႉၼႆႉ လုၵ်ႈၼႆႉ ၽုတ်းပေႃႇၵိူတ်ႇၶိုၼ်ႈမႃး၊ လုၵ်ႈမိုင်းသၢမ်ၵေႃႉသီႇၵေႃႉၼႆႉ မိုင်းတေႁဵတ်းၸိူင်ႉ မိုင်းတေတၢႆတႄႉ။ ပေႃးမိုင်းတၢႆ ၽႂ်တေတူၺ်းၼႆႉ။ ပေႃးမၼ်းထိုင်မွၵ်ႈၶၼၢတ်ႈမႃးၼႆႉ ၸႂ်တၢႆႁဝ်းၼႆႉ ႁူႉၵမ်းလဵဝ်၊ ဢၼ်ႁဝ်းယၢမ်ႈတၢႆမႃးလၢႆပွၵ်ႈ။ မႄႈမိုင်းလူး ပေႃႈမိုင်းလူး ယင်းတိုၵ်ႉပဵၼ်ယူႇ၊ ၶိူဝ်းၼၼ်ႉ မိုင်းမီးဝႆႉၼၼ်ႉလူး။ မိူဝ်ႈၼၼ်ႉၵေႃႈ သမ်ႉဢဝ်ႁိူၼ်းဝႆႉ တီႈႁိမ်းမႄႈသၢႆၼၼ်ႉၼႃႇ တၢင်းမိူင်းလႅင်းၼၼ်ႉ မၼ်းပဵၼ်ႁိူၼ်းသီၸၼ်ႉ။ ဢၼ်ၼၼ်ႉၵေႃႈ ႁဝ်းၽွၼ်ဢဝ်ငိုၼ်းဝၢင်းဝႆႉ 1.5 လၢၼ်ႉ ၵႃႈမၼ်းတေ 6 လၢၼ်ႉ ႁဝ်းသမ်ႉတေလႆႈၽွၼ်ပၢႆလၢႆပီၼၼ်ႉၼႃႇ ၵေႃႈသမ်ႉဢဝ်ၼၼ်ႉဝႆႉ။ ပွႆႇမၼ်းဢႃႈ ပေႃးၽွၼ်ဢမ်ႇလႆႈၵေႃႈ ႁႂ်ႈပိူၼ်ႈယိုတ်းပၢႆၵေႃႈယဝ်ႉဢႃႈ။ လုၵ်ႈၼၼ်ႉၵေႃႈ ႁဝ်းဢမ်ႇပဵၼ်လႆႈၵေႃႈ ပိူၼ်ႈလဵင်ႉလႆႈယူႇ။ သီႇတီႇႁဵတ်းၵၢၼ်တလၢၼ်ႇ ဝႃႈၼၼ် ႁၵ်ႉလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်တူဝ်ၸဝ်ႈၵဝ်ႇဢႃႈ။ ဢၼ်တၢင်ၸိူဝ်ႉတၢင်လွင်ႈၼႆႉ မၼ်းပဵၼ်သင်ၼႆႉ ႁဝ်းဢမ်ႇမီးၵေႃႈ ပိူၼ်ႈပဵၼ်လႆႈယူႇ။ ႁဝ်းဢမ်ႇလဵင်ႉလႆႈၵေႃႈ ပိူၼ်ႈမီးမႄႈမီးပေႃႈ မီးပီႈမီးၼွင်ႉ ပိူၼ်ႈလဵင်ႉလႆႈယူႇ။ ဝႆႉၸႂ်သေၼႆႉၵေႃႈ တႅပ်းတတ်းသိၼ်ၸႂ်ၵေႃႈ တၢႆၵေႃႈ ပွႆႇမၼ်းတၢႆလူး။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ၸႂ်တၢႆၼႆႉ မၼ်းၶၢတ်ႇပႅတ်ႈ ဢၼ်ႁူႉတၢႆၼၼ်ႉ ၶၢတ်ႇတွၵ်ႇပႅတ်ႈ။ ပေႃးဝႃႈ ၸႂ်တၢႆၶၢတ်ႇပႅတ်ႈယဝ်ႉၼႆၵေႃႈ ဢၼ်ဝေႇတၼႃႇၼၼ်ႉၼႃႇ ဢၼ်ၸဵပ်းၵႅၼ်ႇၼၼ်ႉၵေႃႈ ႁၢႆပႅတ်ႈ။ ဢၼ်ပေႃးၸဵပ်းၵႅၼ်ႇႁၢႆပႅတ်ႈယဝ်ႉၼႆၵေႃႈ ႁူဝ်ၸႂ်ဢၼ်တီႈမၼ်းတႅၼ်ႈၼႆႉၵေႃႈ ၵိုတ်းပႅတ်ႈ။ ပေႃးၵိုတ်းပႅတ်ႈယဝ်ႉၵေႃႈ တၢႆ။ ၵမ်းၼႆႉ ပေႃးတၢႆယဝ်ႉၵေႃႈ သမ်ႉၶိုၼ်းတိုၼ်ႇမႃး ၵိူတ်ႇပဵၼ်ၵူၼ်းမႂ်ႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၼႆႉ မၼ်းပဵၼ်သိုဝ်ႈ ပဝ်ႇဝဝ်ႇ မူၼ်ႈၸူမ်းသိူဝ်း ၼွၼ်းလပ်း ဢၼတ်ႉတ သုတ်းယွတ်ႈ။ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႇႁူဝ် ၵူဝ်မီး ၶီဢမ်ႇၸပ်း လၢပ်ႇဢမ်ႇလူဝ်ႇ ၶူမ်ႁွမ်လွမ်ၼိပ်ႉပၢၼ်ႇၼႃႇ ယၢၼ်သႂ်လႅင်းၼႃႇ။ မိူၼ်ႁဝ်းၶိုၼ်ႈပႆၼိူဝ်ၵၢင်ႁၢဝ်ပုၼ်ႉၼႃႇ မိူၼ်ၼင်ႇၶွၼ်လွၵ်ႈၼႆႉ မၼ်းပိဝ်ယူႇၼိူဝ်ၵၢင်ႁၢဝ် မၼ်းႁၢႆပႆတီႈလႂ်မူတ်းၵေႃႈ ဢမ်ႇႁူႉ။ ၸႂ်ၼႆႉပိူင်ႇဢႃႈ ဢမ်ႇမိူၼ်ၵဝ်ႇဢႃႈ။ ၸႂ် ဢၢႆႈလူင်ၵေႃႈ ပွၵ်ႈၼၼ်ႉ ဢမ်ႇမိူၼ်ၵဝ်ႇဢႃႈ။ တၢႆယဝ်ႉဢႃႈ ၵေႃႉဢၼ်ဢွၼ်တၢင်းၼၼ်ႉ ၵိူတ်ႇမႃးၶိုၼ်းပဵၼ်ၵေႃႉမႂ်ႇ။ ၵမ်းၼႆႉ ပႆၸဵၼ်ႇၸႃႇတူၺ်း လွင်ႈၽူႈၸၢႆးၼႆႉ မၼ်းမီးၸိူဝ်းလႃႇၵႃႉ မၼ်းႁႅင်းၼေႃႈ။ ၵူၼ်းၸၢႆးၵေႃႈဝႃႈ မႄႈယိင်းၵေႃႈဝႃႈ မၢင်ပွၵ်ႈ ႁဝ်းပႆၶုၵ်းၸႂ်လႆႈတူၺ်း ၶိုဝ်းမၼ်းၽိတ်းသိၼ်ၽိတ်းထမ်းတူၺ်း ၸွင်ႇဝႃႈမၼ်းတေပႆလႆႈ ဢမ်ႇပႆလႆႈၼၼ်ႉၼႃႇ ၸၢမ်းတူၺ်းၼၼ်ႉၼႃႇ။ ၵမ်းၼႆႉ ပေႃးပႆသေၼၼ်ႉ ပႆဝူၼ်ႉလွင်ႈပိူၼ်ႈ ပႆဝူၼ်ႉလွင်ႈဢၼ်ႁၢင်ႈလီႁၢင်ႈငၢမ်း မၼ်းထိုင်ပႆလႆႈဢႃႈ ထိုင်ၸၢင်ႈႁဵတ်းၸိူင်ႉပႆလႆႈဢႃႈ။ ပိူၼ်ႈႁွင်ႉဝႃႈ တႃႇၼဝိသုတ်ႉထိ သီႇလဝိသုတ်ႉထိၼၼ်ႉၼႃႇ။ မိူဝ်ႈၵူႈပွၵ်ႈၼႆႉ ဢမ်ႇဝႃႈၽူႈယိင်းၽူႈၸၢႆးၼႃႇ ပေႃးႁဝ်းႁၼ်ဢၼ်ႁၢင်ႈလီလိူဝ်မႄႈႁဝ်းၼႆႉ ႁဝ်းၵေႃႈသမ်ႉမီးၸႂ်ၸိူၵ်ႈၵူႈၼင်ႇၵဝ်ႇ။ မႄႈယိင်းၵေႃႈမိူၼ်ၵၼ်ၼႃႇ မိူဝ်ႈမႂ်ႇမႂ်ႇမၼ်းတႄႉၵေႃႈၸိူၵ်ႈၵၼ်ယူႇ ပေႃးႁၼ်ဢၼ်ၽူဝ်လဝ်ႈ လိူဝ်ဢၼ်ၽူဝ်ႁဝ်းၵေႃႈသမ်ႉပႆၸိူၵ်ႈၵူႈၼင်ႇၵဝ်ႇ။ ႁဝ်းဢမ်ႇႁတ်းလၢတ်ႈၵေႃႈ ၸႂ်ႁဝ်းတိုၵ်ႉမီးယူႇ။ မိူဝ်ႈၵူႈပွၵ်ႈၼႆႉ မိူဝ်ႈဢမ်ႇပႆႇႁူႉၼႆႉ ပဵၼ်ၸိူင်ႉၼၼ်ၼႃႇ ဢမ်ႇဝႃႈၽူႈၸၢႆးၽူႈယိင်း မိူၼ်ၵၼ်သဵင်ႈသဵင်ႈဢႃႈ။ ဢၼ်ၼၼ်ႉ မၼ်းသမ်ႉပဵၼ်ယဝ်ႉၼႆႉ ပႆၸိူဝ်းၵေႃႈ ဢမ်ႇၸၢင်ႈပႆလႆႈဢႃႈ။ မၼ်းပေႃးၸႂ်တီႈဢၼ်မၼ်းမီးယူႇဢႃႈ။ မၼ်းပိူင်မၼ်းမိူၼ်ၸိူင်ႉၼႆ မိူၼ်ၼင်ႇမႃတူဝ်ၼိုင်ႈဢႃႈ။ မိူဝ်ႈမၼ်းႁူႉၸၵ်းၶီႈၵေႃႈ ၵိၼ်ၶီႈယူႇတိၵ်းတိၵ်းၼၼ်ႉၼႃႇ။ ၵမ်းၼႆႉ ပေႃးမၼ်းႁူႉၸၵ်းၶီႈမႃးယဝ်ႉ ၶီႈၼႆႉ မၼ်းၵိၼ်ဢႃႈ မၼ်းလႄႈၶီႈၵူၺ်း မၼ်းပႆႇၵိၼ်ၶီႈ။ မၼ်းလႄႈၵေႃႈ မၼ်းလႄႈၶွင်မၼ်းၼႃႇ မၼ်းပႆႇလႄႈၶွင်ပိူၼ်ႈၼႃႇဝႃႈ မၼ်းပဵၼ်ၸိူင်ႉၼၼ်ပႅတ်ႈ။ ၸႂ်တူဝ်ၼၼ်ႉၼႃႇ မၼ်းပဝ်ႇ မၼ်းဝဝ်းပႅတ်ႈ မၼ်းႁၢႆပႆတၢင်းလႂ်ၵေႃႈ ဢမ်ႇႁူႉ ဢၼ်ၸဵပ်း ဢၼ်ၵွၼ်ႇ ဢၼ်ၶိုၼ်ႈ။ ၸႂ်ဢၼ်တီႈၽွင်ႉပိဝ်ပႆတၢင်းၼႆႉတၢင်းၼႃႈၵေႃႈ ဢမ်ႇမီးဢႃႈ။ ၸႂ်တိတ်း ၸႂ်ၸပ်း ၸႂ်ၸွႆႈ ဢၼ်ၸႂ်မႆႈၸႂ်ႁွၼ်ႉၼၼ်ႉၵေႃႈ ႁၢႆပႆမူတ်းမူတ်းသဵင်ႈသဵင်ႈ။ ဢၼ်ၼႆႉ ႁဝ်းၼႆႉ ပထမ ဢဝ်မႃးပဵၼ်တွၼ်ႈသွၼ်ၵၼ်ၼႆႉ ပေႃးတေဝႃႈပႆၼႆႉၵေႃႈ လိူင်ႈမၼ်းယၢဝ်းဢႃႈ မၼ်းမီးပဵၼ်လၢႆပွၵ်ႈလၢႆၵမ်းၼေႃႈ။ ၵမ်းၼႆႉ ထိုင်မိူဝ်ႈၵမ်းလိုၼ်းသုတ်းၼႆႉၼႃႇ ပႆၼင်ႈတြႃးတီႈထမ်ႈၼၼ်ႉ ဢၼ်ႁဝ်းဢွၼ်ပိူၼ်ႈမႃးပိုတ်ႇပၢင်တြႃး ဢွၼ်ပေႃးဝုၼ်ႉမႃးပိုတ်ႇပၢင်တြႃး ၵူႈပီ ၵူႈပီ ႁွတ်ႈထိုင်မႃး 3 ပီယဝ်ႉ ၵေႃႈႁဵတ်းၸွမ်းမႃးတိၵ်းတိၵ်းဢႃႈ ၸၢင်ႈမႃးဢမ်ႇၶၢတ်ႇ ဢွၵ်ႇပႆႁိူၼ်းၵေႃႈ ႁဵတ်းမၢၼ်ႇမၢၼ်ႇ ဝၼ်းၼႆႉသွင်ပွၵ်ႈ ထိုင်ႁိုဝ်လုတ်ႈ။ ပေႃးၼၼ်မႃးၼႆႉၵေႃႈ ပႆႁဵတ်းႁိူၼ်းၼႆႉႁိူၼ်းၼႃႈ ပွၵ်ႈၼႆႉ 5 ဝၼ်း 9 ဝၼ်း ပေႃးမီးၶၢဝ်းယၢမ်းၼႆႉၵေႃႈ ပႆတီႈထမ်ႈ။ ပေႃးၶၢဝ်းသုၼ်ႇတူဝ်မႃးၼႆႉၵေႃႈ ပိၵ်ႉၽၵ်းတူမူတ်းမူတ်းဢႃႈ လူဝ်ႇႁဵတ်းၵၢၼ်တြႃး ပိူၼ်ႈမႃးႁႃၵေႃႈ ဢမ်ႇဢဝ်ငိုၼ်းဢႃႈ ဢမ်ႇသေလၢႆ။ ႁဵတ်းၵၢၼ်တြႃးပႆတိၵ်းတိၵ်းဢႃႈ တူဝ်တွၼ်ႈလိူဝ်ၵဝ်ႇထၢင်ႇ ႁဵတ်းၸိူင်ႉၼႆပႆတိၵ်းတိၵ်းဢႃႈ။ ပေႃးတေဝႃႈပႆၵေႃႈ မၼ်းတေလိူင်ႈမၼ်းယၢဝ်းပႆ ႁဝ်းဝႃႈဢၼ်ဢုပ်ႇပၢႆမၼ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆႉ မိူဝ်ႈဢၼ်တေပႆတီႈထမ်ႈၼၼ်ႉ ဢၼ်တီႈမၼ်းတေလႆႈဢၼ်ထူးထူးသၢၼ်းသၢၼ်းၼၼ်ႉ မိူဝ်ႈတေပႆတီႈထမ်ႈၼၼ်ႉ ပဵၼ်ၸိူင်ႉႁိုဝ်ၼႆႉ မိူၼ်ၼင်ႇဢသၢၵ်ႈ မိူၼ်ၼင်ႇႁဝ်းၼႆႉ တၢႆပႆ ပေႃးတၢႆပႆယဝ်ႉၵေႃႈ ၶိုၼ်ႈပႆၼိူဝ်ၵၢင်ႁၢဝ် ၼုင်ႈၶူဝ်းၶၢဝ် ၶူဝ်းၽိူၵ်ႇ ၵူၺ်းၵႃႈ ၶူဝ်းၶၢဝ်ၼၼ်ႉ သမ်ႉပဵၼ်ၵႅဝ်ႈပဵၼ်သႅင်သဵင်ႈသဵင်ႈ။ ၶိုၼ်ႈပႆၼႂ်းမိူင်းၼၼ်ႉၼႃႇ မီးယူႇႁႃႈမိူင်းၵူၺ်း။ ပိူၼ်ႈတိုၵ်ႉႁဵတ်းႁေႃႁဵတ်းသင် ပဵၼ်ႁေႃၵႅဝ်ႈႁေႃသႅင်ဢႃႈ ႁၢင်ႈလီႁၢင်ႈငၢမ်းၼႃႇ။ ၵမ်းၼႆႉ ၸင်ႇလႆႈထၢမ်ၶဝ်ဝႃႈ ဢၼ်ၼႆႉပဵၼ်သင် သူႁဵတ်းသင် ပဵၼ်ၶွင်ၽႂ်ၼႆဝႃႈ။ ပဵၼ်ၶွင်ၸဝ်ႈၼၼ်ႉ မႃးတိၵ်းတိၵ်းယဝ်ႉၼႆဝႃႈ။ ၼႂ်းမိူင်းၵူၼ်းၼႆႉ မၼ်းသုၵ်ႉသၵ်ႉ ဢီႈပိၵ်ႉၶႂ်ႈယူႇဢႃႈ ဢၼ်ၼႆႉၵေႃႈ ၸမ်လီယဝ်ႉဢႃႈ။ ယဝ်ႉၵေႃႈ ပုတ်ႉထၸဝ်ႈၼႂ်းမိူင်းၼၼ်ႉၼႃႇ မၼ်းမီးယူႇ 28 သူ။ ၼႂ်း 28 သူႈၼႆႉ ပိူၼ်ႈႁဵတ်းပဵၼ်ႁုၼ်ႇပဵၼ်ႁၢင်ႈ ပဵၼ်ၸိုဝ်ႈမႃးလၢႆၵႄႈ။ ပေႃးဝႃႈထိုင်မိူဝ်ႈဝၼ်းသိၼ်မႃးၼႆႉ ပိူၼ်ႈဢဝ်မွၵ်ႇမိူင်းၽီမိူင်းသဝၼ်ၼၼ်ႉၼႃႇ မႃးပူႇၸေႃႇပူႇၸႃႇ။ ပေႃးပဵၼ်ၸိူင်ႉၼၼ်ၼႆႉၵေႃႈ သမ်ႉပွၵ်ႈမႃးၶိုၼ်းၼေႃႈ။ ပေႃးပွၵ်ႈမႃးၶိုၼ်းယဝ်ႉၼႆႉၵေႃႈ မိူဝ်ႈတီႈပႆတီႈထမ်ႈ မိူဝ်ႈတီႈပႆႁဵတ်းတႄႉတႄႉၼၼ်ႉၼႃႇ တီႈထမ်ႈၼၼ်ႉၼႆႉၵေႃႈ မၼ်းႁၼ်ၼိမိတ်ႈၸိူင်ႉၼၼ်ဝႆႉ။ ၵမ်းၼႆႉ ပေႃးပႆၼင်ႈတြႃးယဝ်ႉၼႆႉၵေႃႈ ဢထိထၢၼ် 9 ဝၼ်းၼႃႇ ပႆၸွမ်းၵၼ်ယူႇ 18 ၵေႃႉ ၽူႈယိင်းၵဝ်ႈ ၽူႈၸၢႆးၵဝ်ႈ ပႆၵူႈၽူဝ်ၵူႈမေးၵၼ်ၼႃႇ ပႆႁဵတ်းၵၢၼ်တြႃး။ ပေႃးပႆႁဵတ်းၵၢၼ်တြႃးၵေႃႈ တင်ႈၸႂ်ႁဵတ်းတႄႉတႄႉၼၼ်ႉၼႃႇ ၼင်ႈၶတ်းၽဵတ်ႉၼႆႉ မိူဝ်ႈဢွၼ်တၢင်းၵေႃႈ ၽိုၵ်းဝႆႉတီႈႁိူၼ်းၼင်ႇၵဝ်ႇဢႃႈ။ 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်းဢႃႈ မိူဝ်ႈၼင်ႈတႄႉ မၼ်းၵေႃႈႁိုဝ် ထႃႈဝႃႈပေႃးယဝ်ႉၼႆ မၼ်းတိုၼ်းယၢင်ႈဢမ်ႇလႆႈၵမ်းလဵဝ်ဢႃႈ မိူၼ်ၼင်ႇၼူၶိုၼ်ႈၶႃၼၼ်ႉၼႃႇ မၼ်းၸဵပ်းၼႃႇ။ လိူဝ်သေၼွၼ်းပႅတ်ႈၼႆၵေႃႈယဝ်ႉဢႃႈ။ မၢင်ပွၵ်ႈဢွတ်းဢမ်ႇလႆႈလႄႈ ဢဝ်ယႃႈမႃးတႃး ၸင်ႇလႆႈၶႅၼ်းၼိတ်းၼိုင်ႈ။ ပေႃးတီႈတူၺ်းတြႃးၼႆႉ မၼ်းပဵၼ်လႆႈဢႃႈ မၼ်းၸဵပ်းၶိုၼ်ႈ ၸဵပ်းၶိုၼ်ႈတိၵ်းတိၵ်းၼႃႇ။ ၵမ်းၼႆႉ ပႆၼင်ႈတီႈထမ်ႈၵေႃႈ မိူၼ်ၼၼ်ၼႃႇ ပေႃးလႆႈၵၢၼ်ဢွၵ်ႇထမ်ႈၼႆႉ ပဵၼ်လၢႆပွၵ်ႈဢႃႈ မၼ်းလိူဝ်ၸႂ်ၼႃႇ။ ၵမ်းၼႆႉ ပေႃးႁဵတ်းထိုင်တၢၼ်ႇၼၼ်ႉမႃးၼႆႉ မၼ်းမီးပွၵ်ႈၼိုင်ႈ ပေႃးဝႃႈမၼ်းၼင်ႈယဝ်ႉၼႆႉၵေႃႈ မၼ်းမိူၼ်ၼႆသင်မူႇဢႃႈ မိူၼ်ၼူ မိူၼ်သင်ဢႃႈ ယူႇတီႈဢၼ်ၼင်ႈႁဝ်းၼႆႉ မၼ်းမီးသၢမ်တူဝ် မၼ်းတေလၼ်ႇၶဝ်ႈ လၼ်ႇၶဝ်ႈၼိုင်ႈပွၵ်ႈ တေႃႇတႄႇ ၶၢႆႉပၼ်ဢိတ်းၼိုင်ႈ ၶၢႆႉၶႃတႄႉ ဢမ်ႇၸႂ်ႈၼႃႇ ႁဝ်းၼိုင်ဢိတ်းၼိုင်ႈဢႃႈၼႃႇ။ ၵမ်းၼႆႉ ပေႃးမႃးထႅင်ႈသွင်ပွၵ်ႈၼႆႉၵေႃႈ ၼိုင်ပၼ်ဢိတ်းၼိုင်ႈ။ ထႃႈဝႃႈတေမႃးတီႈသၢမ် ပေႃးတေဢၢင်ႈၼိုင်ဢႃႈ မိူၼ်ၸဝ်ႈၵူႈထီးၼႆႉ သၵ်းမႆႉၶွၼ်ႈတဝ်ႈ ဢၢႆႈၵေႃႈ ပႃးၽၢၼ်းတူဝ်ၼိုင်ႈဢႃႈ မိူၼ်ၼၼ် ၽၢၼ်းတိုၵ်ႉမီးယူႇဢႃႈ။ ပႆမႃးယဝ်ႉၵေႃႈ မႃးၸီႉသႂ်ႇၵမ်းလဵဝ် ပေႃးဝႃႈ မိုင်းတၢႆမိူဝ်ႈၼႆႉ ထႅင်ႈ 3 လိူၼ်မႃးၼႆႉ တေတၢႆဝႃႈ။ ၵွပ်ႈပိူဝ်ႈသင်ၼႆ လႆႈၽိတ်းလုၵ်ႈၽိတ်းမေးပိူၼ်ႈဝႆႉ။ ပေႃးမိုင်းၶၢမ်ႈမိူဝ်ႈၼႆႉၼႆႉ မိုင်းတေတၢႆထႅင်ႈ 3 လိူၼ်။ မိူဝ်ႈၼၼ်ႉၼႆႉ တင်ႈတႄႇၼင်ႈတြႃးမႃးၼႆႉ ၶီႈဢွၵ်ႇလိူတ်ႇတိၵ်းတိၵ်းဢႃႈ။ ပေႃးဝႃႈပႆၼင်ႈယဝ်ႉၼႆႉ ပေႃးဝႃႈလႆႈပႆၽၢႆႇၼၵ်း ၽၢႆႇဝဝ်းယဝ်ႉၼႆႉၵေႃႈ ၼမ်ႉၼႆႉလၼ်ႇဢွၵ်ႇမႃးၵေႃႈ ပေႃးပဵၼ်ၶူတ်ႇပဵၼ်ၶူတ်ႇဢႃႈ တူဝ်ၼႆႉပေႃးယွမ်းလိူင်ဝႆႉသဵင်ႈသဵင်ႈ ပဵၼ် 3 ပီ။ မၼ်းၵေႃႈမႃးဝႃႈၸိူင်ႉၼၼ်ၼႃႇ။ ပေႃးၸိူင်ႉၼၼ် ၵူဝ်တၢႆဢႃႈ တေလႆႈတၢႆတႄႉလူး ထႅင်ႈ 3 လိူၼ်ၼႆႉ။ ၵူဝ်တၢႆဢႃႈ ၵမ်းၼႆႉ။ ပေႃးၵူဝ်တၢႆယဝ်ႉၼႆၵေႃႈ တၢႆမိူဝ်ႈၼႆႉၵေႃႈ တၢႆမိူဝ်ႈၼႆႉ မၼ်းပဵၼ်သင်ဢႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းမႃးၵမ်းၼႆႉ သၢမ်တူဝ်ၼၼ်ႉ ပေႃးမၼ်းမႃး မၼ်းလၼ်ႇၶဝ်ႈပႆၵမ်းလဵဝ်ဢႃႈ။ ပေႃးမၼ်းလၼ်ႇၶဝ်ႈပႆယဝ်ႉၵေႃႈ မိူၼ်ၼင်ႇၼႂ်းတွင်ႉၼႂ်းသႆႈႁဝ်းၼႆႉ တေၶၢတ်ႇတေပုတ်းမူတ်းဢႃႈ။ ဢၼ်မၼ်းလၼ်ႇၶဝ်ႈပႆၼၼ်ႉ ပေႃးတူၺ်းၵမ်းၼိုင်ႈယဝ်ႉ မွၵ်ႈၵႃႈ 2 ၸူဝ်ႈမူင်း 3 ၸူဝ်ႈမူင်းၼႆႉ လၼ်ႇဢွၵ်ႇၶိုၼ်းသၢမ်ၵမ်း။ ပေႃးဝႃႈလၼ်ႇဢွၵ်ႇၶိုၼ်းသၢမ်ၵမ်းယဝ်ႉၼႆၵေႃႈ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ မၼ်းႁဵတ်းၵၢၼ် ႁဵတ်းၵၢၼ် ႁဵတ်းၵၢၼ်ယဝ်ႉၵေႃႈ တေႃႇထိုင်မၼ်းပေႃးႁၢႆပႆ။ လူမ်းထူၺ်ႈၸႂ်ၼႆႉၵေႃႈ ပေႃးႁၢႆၶဝ်ႈ ႁၢႆၸႂ်ၶဝ်ႈ ႁၢႆၸႂ်ဢွၵ်ႇယဝ်ႉၵေႃႈ ႁၢႆပႆဢႃႈ ၵမ်းၼႆႉ မၼ်းမီးသင်ဢႃႈ။ ပႆယူႇတီႈဢၼ်ၼိုင်ႈဢၼ်လဵဝ် ပိူၼ်ႈႁွင်ႉဝႃႈ ဢေႇထၵတႃႇၼၼ်ႉၼႃႇ။ မၼ်းၶဝ်ႈပႆၼႂ်း ပထမ တုတိယ တတိယ ၸတုတ်ႉထၸၢၼ်ႇၼႃႇ။ ပေႃးၶဝ်ႈပႆယဝ်ႉၵေႃႈ ၵူၺ်းၵႃႈ ၸႂ်ၼႆႉမၼ်းပိူင်ႇ။ မိူဝ်ႈၼၼ်ႉၼႆႉ ထႃႈဝႃႈၶႂ်ႈလမ်းလိၼ်ၼႆၵေႃႈ တေလႆႈလမ်းလႆႈၵမ်းလဵဝ်ဢႃႈ။ ထႃႈဝႃႈၶႂ်ႈႁူႉၸႂ်ပိူၼ်ႈၼႆၵေႃႈ ႁူႉလႆႈၵမ်းလဵဝ်ဢႃႈ။ ထႃႈတေဝိၼ်ၼႆၵေႃႈ ဝိၼ်လႆႈၵမ်းလဵဝ်ဢႃႈ။ ၵူၺ်းၵႃႈ ၸႂ်ၼႆႉမၼ်းၶႂ်ႈလႆႈ ၸႂ်ၼႆႉယင်းပိူင်ႇလူး။ မိူဝ်ႈၵူႈပွၵ်ႈႁဝ်းႁဵတ်းတြႃးမႃးၼႆႉ ပေႃးမၼ်းပဵၼ်မႃးယဝ်ႉ မၼ်းပိူင်ႇ မၼ်းမိူၼ်ၵဝ်ႇ။ ဢၼ်ၼႆႉမၼ်းပိူင်ႇ ပေႃးမၼ်းပိူင်ႇၼႆႉ မၼ်းၸႂ်ႈတြႃးလူးၼႆႉ။ မၼ်းပဵၼ်ဝေႇတၼႃႇလပ်းဝႆႉလူးၼႆႉ။ ပေႃးပဵၼ်ၸိူင်ႉၼၼ်ၵေႃႈပေႃး ၵူၺ်းၵႃႈ တီႈပေႃးၵေႃႈ မၼ်းၵိုင်ႉၵၢင်ႉပေႃး မိူဝ်ႈၵူႈပွၵ်ႈၼႆႉ ပေႃးပေႃးၼႆႉ မၼ်းၸဵပ်း မိူၼ်ၼင်ႇၼႆ မၼ်းၵေႃႈႁိုဝ် ၵမ်းၼႆႉ ပေႃးပေႃးယဝ်ႉၼႆႉ မၼ်းပဵၼ်ဢႃႈ ဢၼ်ၸဵပ်းၵူၼ်ႈၶိုၼ်ႈၼၼ်ႉ ဢၼ်မိူၼ်ၼူၶိုၼ်ႈၼၼ်ႉ မၼ်းပဵၼ်ဢႃႈ ယၢင်ႈပႆၸိုဝ်ႈၵေႃႈ မၼ်းပဵၼ်ဢႃႈ။ ၵမ်းၼႆႉ ပေႃးပႆၶဝ်ႈႁွင်ႈၼမ်ႉၵေႃႈ မၼ်းမီးဢႃႈ ၵမ်းၼႆႉ ဢၼ်လိူတ်ႇတွၵ်ႇၼၼ်ႉၵေႃႈ မၼ်းမီးဢႃႈ။ မၼ်းပိူင်ႇမႃးၸိူင်ႉၼၼ် ၵမ်းၼႆႉၵေႃႈ သမ်ႉၶိုၼ်းသိုပ်ႇႁဵတ်းၵၢၼ်တြႃးထႅင်ႈ။ ၵမ်းၼႆႉၼႆႉ ၸဵပ်းၼႆႉ မၼ်းမီးဢႃႈၼႃႇ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ ႁဵတ်းၸိုဝ်ႈၵေႃႈ ႁႃဢမ်ႇႁၼ်ၼႃႇ ၼင်ႈၶိုဝ်းၵေႃႈ တိုၼ်းမီးဢၼ်ၸဵပ်းၼၼ်ႉ။ ၵမ်းၼႆႉ ပေႃးပဵၼ်ၸိူင်ႉၼႆ ပႆထၢမ်ၸဝ်ႈပူႇၼၼ်ႉၼႃႇ ၸဝ်ႈပူႇဝႃႈ တိုၵ်ႉမီးမႃႇၼယူႇ တူၺ်းတီႈမၼ်းတွတ်ႇ ပေႃးမီးၸဵပ်းၵေႃႈ တူၺ်းပႆတူၺ်းမႃး ထၢင်ႇဝႃႈမီးတီႈလူမ်းထူၺ်ႈၸႂ်ၵေႃႈ ဢမ်ႇၸႂ်ႈ။ ပဵၼ်ႁိုဝ်တႄႉၼႆႉ ၼႆႉ ၵမ်းၼႆႉၵေႃႈ တင်ႈဢထိထၢၼ် ၼိုင်ႈ ဢၼ်တေလႆႈႁၼ် မိူင်းဢၼ်ပဵၼ်မိူင်းၵႅဝ်ႈမိူင်းသႅင် ဢၼ်တေပဵၼ်ႁေႃယႂ်ႇယႂ်ႇၵႂၢင်ႈၵႂၢင်ႈၼၼ်ႉ ၶႂ်ႈလႆႈ ၶႂ်ႈလႆႈၵေႃႈ ဢဝ်ပႆလႄႈ ၸုၼ်ႉဢႃႈ။ ဢၼ်ၶႂ်ႈလႆႈမိူဝ်ႈလဵဝ်ၼႆႉ ၶႂ်ႈလႆႈၸဵပ်းၵူၺ်း။ ၶေႃႈတီႈၼိုင်ႈ။ ၵမ်းၼႆႉသွင်မႃးၼႆႉ ထႃႈဝႃႈပေႃႈဝုၼ်းထီးၼႆႉ ပဵၼ်ၽြႃးဢရႁၼ်ႇတႄႉ ၸဵပ်းၼႆႉ ယႃႇပေပႂ်ႉမိူဝ်ႈၽုၵ်ႈ ႁႂ်ႈမႃးမိူဝ်ႈလဵဝ်။ သၢမ်မႃးၼႆႉ ထႃႈဝႃႈတေလႆႈၶဝ်ႈၼႂ်းသႃႇသၼႃႇၽြႃးပုတ်ႉထၸဝ်ႈ တေလႆႈပဵၼ်ၸၢတ်ႈသုတ်းၸၢတ်ႈသဵင်ႈ တေဢမ်ႇလႆႈၵိူတ်ႇလႆႈတၢႆထႅင်ႈၼႆၵေႃႈ ၶိုဝ်းမႃးၵမ်းလဵဝ်ၸဵပ်းၼႆႉ မီးဢထိထၢၼ်ဝႆႉသၢမ်ၶေႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ ပေႃးမၼ်းၼင်ႈၵေႃႈ မႃးၵမ်းလဵဝ်ဢႃႈ။ ပေႃးမၼ်းၼင်ႈပိုၵ်းၼႆၵေႃႈ ၼင်ႈယူဝ်းယူဝ်း ထမ်ႇမတႃႇၵေႃႈ တိုၼ်းမႃး ၸႂ်ႈဝႃႈ လူဝ်ႇၼင်ႈႁႂ်ႈၶတ်းၽဵတ်ႉ ၼင်ႈတၢင်းယူဝ်းယူဝ်းၵေႃႈ ၵမ်းၼႆႉ ၽိုတ်ႉလိုၵ်ႉမႃးမိူဝ်ႈလႂ်ၵေႃႈ မူၼ်ႈၼၵ်းပႆတင်းၼိူဝ်တင်းတူဝ် ၸဵပ်းၵေႃႈဢမ်ႇမီး သႅပ်ႇၵေႃႈဢမ်ႇမီး ၵူၺ်းၵႃႈသမ်ႉၼၵ်း တူၺ်းသိုဝ်ႈၵေႃႈ ဢမ်ႇထုၵ်ႇ မၼ်းမီးတီႈလႂ်တႄႉ ဢၼ်တွတ်ႇၼႆႉ ပႂ်ႉတူၺ်းတီႈဢၼ်မၼ်းၼၵ်းဢႃႈ ၵမ်းၼႆႉ ပေႃးဝူၼ်ႉဝႃႈ တူၺ်းတီႈတွတ်ႇၼႆႉလူး၊ ပႂ်ႉတူၺ်းတီႈဢၼ်ၼၵ်းၼႆႉ မၼ်းမီးတွတ်ႇဝႆႉ တိုၵ်း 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 မိူၼ်ၶဵမ်ၼႃႇလီႇ တွတ်ႇဝႆႉၸိူင်ႉၼၼ်။ ဢလူဝ်း ပေႃးမၼ်းမႃးၵမ်းၼိုင်ႈၼႆႉ ယဵဝ်ႈပေႃးလၼ်ႇၼႃႇ။ မိူၼ်ႁဝ်းပႆယူႇၼႂ်းၸိၵ်းလွႆ လႅမ်လႅမ်ဝႆႉလႄႈ ဢဝ်သိဝ်ဝႆႉတွင်ႇဢႃႈ။ ပေႃးမၼ်းမႃးၵမ်းၼိုင်ႈၼႆႉ ပေႃးမၼ်းသၼ်ႇပႆၼႆႉ ၶႂ်ႈတၢႆဢႃႈ ပေႃးၶႂ်ႈႁႆႈဢႃႈ ၵူၺ်းၵႃႈ ႁႆႈၵေႃႈဢမ်ႇဢွၵ်ႇ။ ဢလူဝ်း တေႁဵတ်းႁိုဝ် ဢၼတ်ႉတၵေႃႈ ဢမ်ႇပႄႉလႆႈ၊ ဢၼတ်ႉတ ယိင်ႈဢၼတ်ႉတၵေႃႈ ၶႅၼ်းယိင်ႈၸဵပ်း။ ဢလူဝ်း ၼမ်ႉႁူၼမ်ႉတႃ ၼမ်ႉႁိူဝ်ႈၼမ်ႉၶႆႈၼႆႉ ဢွၵ်ႇမႃးတီႈလႂ်ၵေႃႈ ဢမ်ႇတၼ်းႁူႉ။ ဢလူဝ်း တေလႆႈႁဵတ်းႁိုဝ်လႃႇၼႆ ၵမ်းၼႆႉ ဝူၼ်ႉမႃး ဢေႃႈ ပေႃးႁဝ်းဢမ်ႇဢွတ်းလႆႈပွၵ်ႈၼႆႉၼႆႉ ႁဝ်းတေလႆႈၵိူတ်ႇလႆႈတၢႆထႅင်ႈၵေႃႈ တေတုၵ်ႉၶထႅင်ႈ။ ဝေႇတၼႃႇမီးၼႆႉ ၵွပ်ႈပိူဝ်ႈသင်ၼႆ မီးၵွပ်ႈပိူဝ်ႈမီးၽတ်ႉသ ၸင်ႇတေမီးဝေႇတၼႃႇ။ ပေႃးဝႃႈမီးဝေႇတၼႃႇ ၸင်ႇတေမီးတၼ်ႁႃ။ ဢၼ်တီႈမၼ်းတွတ်ႇတိုၵ်း တိုၵ်း တိုၵ်း တိုၵ်းၼႆႉ မၼ်းပဵၼ်ဢၼိၸ်ႉၸ ဝႃႈမၼ်းတဵင်ႈ။ တီႈဢၼ်မၼ်းတုၵ်ႉၶၼႆႉ မၼ်းပဵၼ်တုၵ်ႉၶၶၢၼ်ၸႂ်။ တီႈဢၼ်ဢုပ်ႉပိူင်ႇလႆႈၼႆႉ ပဵၼ်ဢၼတ်ႉတ။ ပေႃးပွင်ႇၸႅင်ႈလႅင်းၸႂ် ဝူၼ်ႉပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ။ မၢင်ပွၵ်ႈၵေႃႈ ဝူၼ်ႉတုၵ်ႉၶ ဢၼတ်ႉတ ဢၼိၸ်ႉၸ၊ မၢင်ပွၵ်ႈၵေႃႈ ဝူၼ်ႉဢၼတ်ႉတ ဢၼိၸ်ႉၸ တုၵ်ႉၶ။ ပေႃးပဵၼ်ၸိူင်ႉၼၼ်ၵေႃႈ ပၼ်ယဝ်ႉ ဢၼ်ၼႆႉ။ ပေႃးဝႃႈမၼ်းပၼ်ယဝ်ႉၼႆ ၵွင်လုၵ်ႈဢၼ်တီႈႁဝ်းလႆႈလူႉလႆႈတၢႆမႃးၼႆႉ လုၵ်ႉတီႈလႂ်မႃးၵေႃႈ ဢမ်ႇႁူႉဢႃႈ။ တႅမ်ႈပႆပဵၼ်ႁူၺ်ႈပဵၼ်လွႆမူတ်းဢႃႈ ၼႂ်းလူၵ်ႈၵမ်ႇၽႃႇႁူၺ်ႈၼႆႉ ယင်းဢမ်ႇပေႃးၵၼ်ၼႃႇ ဢၼ်ႁဝ်းလႆႈတၢႆၵိူတ်ႇမႃးၼၼ်ႉ။ ပေႃးႁၼ်ၸိူင်ႉၼၼ်ၵေႃႈ လီၵူဝ်ၼႃႇဢေႃႈ။ ဢလူဝ်း ႁဝ်းတၢႆမႃးၼႆႉ တၢၼ်ႇၼႆႉတၢၼ်ႇလိူဝ်ၼေႃႈ ဢၼ်ႁဝ်းလႆႈယိၼ်းၼႆႉ လႆႈယိၼ်းၼႂ်းပပ်ႉၼႂ်းလိၵ်ႈၼႂ်းလၢႆး လႆႈယိၼ်းပိူၼ်ႈႁေႃးဝႆႉၵေႃႈ ဢၼ်ၼႆႉလႆႈႁၼ်တႄႉ ၵူဝ်ၵမ်းၼႆႉ။ ဢလူဝ်း ပေႃးပဵၼ်တၢၼ်ႇၼႆႉၵေႃႈ ၵူဝ်ၼႃႇဝႃႈ။ ဢေႃႈ တီႈဢၼ်မၼ်းၼၵ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်ထၢတ်ႈလိၼ် မၼ်းၸႂ်ႈၵဝ် မၼ်းပဵၼ်ဢၼတ်ႉတ။ ပေႃးဝႃႈမၼ်းပၼ်ယဝ်ႉ မၼ်းႁဵတ်းၵၢၼ်ႁင်းမၼ်း ႁဝ်းၵေႃႈလူဝ်ႇဝူၼ်ႉပဵၼ်ဢၼတ်ႉတ ဢၼတ်ႉတတိၵ်းတိၵ်း။ ပေႃးပဵၼ်ၸိူင်ႉၼၼ်မႃးယဝ်ႉ ပေႃးဝႃႈမၼ်းၸမ်ထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးယဝ်ႉၼႆၵေႃႈ ဢၼ်ၼၵ်းၼႆႉ မၼ်းဝဝ်းပႆ ဢၼ်ၶႅင်ၼႆႉ မၼ်းတႅၵ်ႇပႆဢႃႈ။ မိူၼ်ၼင်ႇလုၵ်ႈဢၼ်ႁဝ်းၵွင်ဝႆႉ ၼႂ်းလူၵ်ႈၵမ်ႇၽႃႇၼႆႉ တႅၵ်ႇဢွၵ်ႇပႆတၢင်းလႂ်မူတ်းၵေႃႈဢမ်ႇႁူႉ။ ပေႃးတႅၵ်ႇဢွၵ်ႇပႆယဝ်ႉၵေႃႈ လႅၼ်ႈလူင်းမႃး တီႈႁူဝ်ၶဝ်ႇ လႅၼ်ႈမႃးတီႈၽႃႈတိၼ် ယဝ်ႉၵေႃႈ လၼ်ႇဢွၵ်ႇတီႈၽႃႈတိၼ် ယဝ်ႉၵေႃႈ ၶိုၼ်ႈမႃးတၢင်းလင်သွင်သဵၼ်ႈ ယဝ်ႉၵေႃႈ မႃးပမ်ႉမႃးႁူဝ်ၸႂ်ၼႆႉ တၢင်းႁႅင်းမၼ်းၼႆႉ ပေႃးဝႃႈမၼ်းလႆႈတႅၵ်ႇမႃးတႄႉ ၼႂ်းလူၵ်ႈႁူၺ်ႈၼႆႉၵေႃႈ မၼ်းတေတႅၵ်ႇမူတ်းဢႃႈ ၶိူင်ႈပႁၢၼ်မၼ်းၼႃႇ။ ပေႃးဝႃႈမၼ်းယူႇယူႇ မၼ်းမိူၼ်ၼင်ႇၶွၼ်ႈပမ်ႉႁူဝ်ၸႂ်ၼႆႉ ၼႃႈဢူၵ်းႁဝ်းၼႆႉ မၼ်းတေပႆမွၵ်ႈၵႃႈႁိုဝ် မူတ်း လၢႆသိပ်းလၢႆပၢၵ်ႇလၢႆႁဵင် ယူႇၸၼႃႇၵေႃႈ ဢမ်ႇႁူႉ တၢင်းႁႅင်းမၼ်းၼႃႇ။ ပေႃးပဵၼ်ၸိူင်ႉၼၼ် ပေႃးမၼ်းဢိမ်ႇမႃးယဝ်ႉၼႆၵေႃႈ တႅၵ်ႇတီႈၼႂ်းၵၢင်ၼႃႈဢူၵ်းၼႆႉ ပေႃးတႅၵ်ႇပႆယဝ်ႉၵေႃႈ ႁၢႆပႆ ၸႂ်ဢမ်ႇပႆႇပိူင်ႈ။ ၵမ်းၼႆႉသမ်ႉ ပွၵ်ႈမႃးတီႈမၢၵ်ႇၵဝ်ႈ လႄႈႁူဝ်ၶဝ်ႇၼႆႉ ပဵၼ်ထၢတ်ႈလူမ်းဢႃႈ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ မၼ်းၵေႃႈႁဵတ်းၵၢၼ် ႁဵတ်းၵၢၼ် ႁဵတ်းၵၢၼ် ႁဵတ်းၵၢၼ်ၶွင်မၼ်းၼႆၵေႃႈ ဢေႃႈ ဢၼ်ၼႆႉပဵၼ်ထၢတ်ႈလူမ်းလူး မၼ်းၸႂ်ႈၵဝ်လူးၼႆႉ ဢၼတ်ႉတ။ ၵမ်းၼႆႉ ပေႃးထၢတ်ႈလူမ်းလူႉပႆယဝ်ႉၵေႃႈ မၼ်းဝဝ်းယဝ်ႉၵေႃႈ မၼ်းၵေႃႈလႅၼ်ႈမႃးတီႈၽႃႈတိၼ်ၼႆႉၵေႃႈ ဢွၵ်ႇတီႈၽႃႈတိၼ်။ ပေႃးလၼ်ႇဢွၵ်ႇတီႈၽႃႈတိၼ်ယဝ်ႉ ၶိုၼ်ႈမႃးၼႂ်းသၼ်လင် ယဝ်ႉၵေႃႈ တႅၵ်ႇတီႈၼႃႈဢူၵ်းထႅင်ႈၵမ်း။ ၵူၺ်းၵႃႈ ၸႂ်ၵေႃႈဢမ်ႇပႆႇပိူင်ႈတိူဝ်ႉ။ ၵမ်းၼႆႉ မႃးၶၢင်ႉတၢင်းၽႃႈတိၼ်ၼႃႇ၊ ပေႃးမႆႈယဝ်ႉၵတ်း၊ ပေႃးမႆႈၵေႃႈမႆႈတႄႉမႆႈဝႃႈ၊ ပေႃးၵတ်းၵေႃႈ ပေႃးမိူၼ်ၼမ်ႉၶႅင်ဢႃႈ။ ပေႃးပဵၼ်ၸိူင်ႉၼၼ်ၼႃႇ ပွၵ်ႈၶိုၼ်းပႆႁၼ်ၸဝ်ႈၵဝ်ႇ ဢၼ်တီႈယၢမ်ႈပဵၼ်မေးပိူၼ်ႈၼႆႉ ၼမ်လိူဝ်သေပဵၼ်ၽူဝ်ပိူၼ်ႈ။ ယၢမ်ႈပဵၼ်ၽူႈယိင်းၼႆႉ ၼမ်လိူဝ်သေပဵၼ်ၽူႈၸၢႆးဢႃႈ။ ၵမ်းၼႆႉ လီၵူဝ် ဢလူဝ်း ၵဝ်ၵေႃႈထၢင်ႇဝႃႈ ၵဝ်ၼႆႉတေပဵၼ်ၽြႃးၶွၼ်ၸၢႆးယူႇ ၵူႈၸၢတ်ႈၸၢတ်ႈ။ မေးၵေႃႈလႆႈယၢမ်ႈပဵၼ်မေးပိူၼ်ႈမႃး၊ ယၢမ်ႈပဵၼ်ၽူႈယိင်းမႃးၼႆႉ ၼမ်လိူဝ်သေပဵၼ်ၽူႈၸၢႆး။ ဢူဝ်ႈ ၵမ်းၼႆႉ ဢမ်ႇၶႂ်ႈပဵၼ်ဢႃႈ၊ ၽူႈယိင်းၵေႃႈ ဢမ်ႇၶႂ်ႈပဵၼ်ဢႃႈ၊ ၽူႈၸၢႆးၵေႃႈ ဢမ်ႇၶႂ်ႈပဵၼ်ဢႃႈ။ ဢမ်ႇၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆ တင်းၼၼ်ႉ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ဢၼ်မၼ်းႁွၼ်ႉမၼ်းမႆႈၼႆႉ မၼ်းႁၢႆပႆ၊ ပေႃးႁၢႆယဝ်ႉၵေႃႈ ဢုၼ်ႇယဝ်ႉၵေႃႈ လၼ်ႇဢွၵ်ႇတီႈၽႃႈတိၼ်၊ ယဝ်ႉၵေႃႈ ၶိုၼ်ႈမႃးတီႈတၢင်းလင်ၼႆႉ သွင်သဵၼ်ႈ ယဝ်ႉၵေႃႈ မႃးတႅၵ်ႇတီႈၼႃႈဢူၵ်းထႅင်ႈၵမ်း။ ထႃႈဝႃႈ တႅၵ်ႇၼႃႈဢူၵ်းယဝ်ႉၵေႃႈ ၸႂ်ၼႆႉ ပိူင်ႇဢမ်ႇမိူၼ်ၵဝ်ႇ။ တင်းမူတ်းတင်းသဵင်ႈၼႆႉ ဢမ်ႇမီးၽူႈယိင်း ဢမ်ႇမီးၽူႈၸၢႆး ဢမ်ႇမီးၽီ ဢမ်ႇမီးတေႇဝတႃႇ ဢမ်ႇမီးတေႇဝဝုတ်ႉ ဢမ်ႇမီးသင်ဢႃႈ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႃႇ ဢမ်ႇမီးလုၵ်ႈမီးလၢင်း ဢမ်ႇမီးသင်သေၸိူဝ်ႉႁိုဝ်လူး ႁၢႆပႆတီႈလႂ်မူတ်းၵေႃႈ ဢမ်ႇႁူႉ။ ပိူင်ႇပႆၸိူင်ႉၼၼ်ၼေႃႈ။ ၵမ်းၼႆႉ ပေႃးမႃးဝတ်းတူၺ်း မႃးတႅၵ်ႇတူၺ်း ၼႂ်းဝေႇတၼႃႇ တင်းမူတ်းတင်းသဵင်ႈၼႆႉ ပေႃးတၢမ်းပၵတိမၼ်းၼႆႉ မၼ်းမီး 100 ပုၼ်ႈ။ ၵမ်းၼႆႉ ပေႃးမႃးထတ်းတူၺ်း ၼႂ်း 100 ပုၼ်ႈၼၼ်ႉ 75 ပုၼ်ႈၼႆႉ ႁၢႆပႆမူတ်းဢႃႈ ဢမ်ႇမီးဢႃႈ ၵိုတ်း 25 ပုၼ်ႈ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ထိုင်မိူဝ်ႈလဵဝ်ၵေႃႈ ယင်းၵိုတ်းၸိူင်ႉၼၼ်ယူႇ တင်း 25 ပုၼ်ႈၵူၺ်း။ ဢၼ် 75 ပုၼ်ႈၼႆႉ ႁၢႆပႆတၢင်းလႂ်ၵေႃႈ ဢမ်ႇႁူႉ တၢႆပႅတ်ႈမူတ်းမူတ်းဢႃႈ 75 ပုၼ်ႈ။ ၵမ်းၼႆႉ ပေႃးမႃးၼင်ႈထႅင်ႈၵမ်းၼိုင်ႈဢႃႈ ၾႆးၼႆႉ လုၵ်ႉတီႈလႂ်မႃး ဢမ်ႇႁူႉ တင်ႈတႄႇၽႃႈတိၼ်ၼၼ်ႉၼႃႇ ၶိုၼ်ႈမႃးထိုင်ဢႅဝ် မၼ်းဢၢင်ႈတီႈၽဝ်မႃး ႁူဝ်ၸႂ်ၼႆႉ ၽဝ်ပႅတ်ႈ။ ၵမ်းၼႆႉ ပေႃးၼႆႉ ၽုတ်းဢွၵ်ႇမႃးၵမ်းလဵဝ် မၼ်းထိုင်ဝေႇလႃႇတိူဝ်ႉ ဢီႈပေႃႈၼႆႉ ယင်းတိုၵ်ႉပဵၼ် ယင်းတိုၵ်ႉမီးယူႇ ပႆတႄႉမၼ်းယၢပ်ႇ ပိူၼ်ႈတေႁၼ်လီ ဢီႈပေႃႈၵေႃႈ ယင်းတိုၵ်ႉယူႇလီ ယင်းတိုၵ်ႉယူႇဝႆႉတီႈမႄႈသၢႆၼၼ်ႉၼႃႇ မၼ်းယင်းပႆႇ မၼ်းယင်းတိုၵ်ႉပဵၼ်ယူႇလူး။ ပေႃးပဵၼ်ၸိူင်ႉၼၼ်ၵေႃႈ လၼ်ႇလွင်ႈၶိုၼ်ႈၼႃႇ။ ပေႃးလၼ်ႇလွင်ႈၶိုၼ်ႈၼႆ ၸႂ်ၼႆႉ မၼ်းပိူင်ႇ မၼ်းမိူၼ်ၵဝ်ႇဢႃႈ။ မိူဝ်ႈၼၼ်ႉၵေႃႈ ၸႂ်ႉဝေးလႃးၼႆႉ 8 ၸူဝ်ႈမူင်းပၢႆ 8 ၼႃႇရီႇပၢႆ။ မၼ်းၸၢင်ႈသိုဝ်ႈပႆထႅင်ႈဝႃႈ ၸဵပ်းၼႆႉၵေႃႈ မၼ်းၸၢင်ႈ မၼ်းမီးဢဝ်လူး မၼ်းၸၢင်ႈႁဵတ်းၸိူင်ႉတီႈပႆဢဝ်ဢႃႈ သဵၼ်ႈတၢင်းမၼ်းၵေႃႈ။ ပေႃးပဵၼ်ၼၼ် မႃးထၢမ်ပေႃႈဝုၼ်းၼႃႇ။ ပေႃႈဝုၼ်းၵေႃႈ လီယူႇ။ ၵမ်းၼႆႉ ထိုင်မိူဝ်ႈတီႈပွၵ်ႈမႃးၼႆႉ မၼ်းၸဝ်ႈၵေႃႈဝႃႈမႃးတၢင်းလင် ဝႃႈတႄႉ မၼ်းဝႃႈသိုဝ်ႈၼႃႈမၼ်းၵေႃႈ ထႃႈဝႃႈပဵၼ်ၽူႈယိင်းၼႆႉ ယူႇဢမ်ႇလႆႈဢႃႈ တေလႆႈဝူတ်ႈဢႃႈ။ ပေႃးဝႃႈပဵၼ်ၽူႈယိင်းၼႆႉ ပေႃးပႆမီးၽူဝ်မီးၸဝ်ႈ ပေႃးၽူဝ်ၸဝ်ႈမႃးတီးမႃးၵမ်မႃးၸႂ်ႉမႃးသင်ၵေႃႈ မၼ်းတေပဵၼ်ဢၼ်တရၢႆးၼၼ်ႉၼႃႇ မၼ်းတေတူၵ်းၼႃးလၢႆးၼၼ်ႉၼႃႇ။ ထႃႈဝႃႈပဵၼ်ၽူႈၸၢႆးၼႆႉတႄႉၵေႃႈ မၼ်းပဵၼ်ၽူႈႁႃလူး။ ၽူႈယိင်းၼႆႉ သမ်ႉၽူႈၸၢႆးပႆႁႃလူး ၽူႈၸၢႆးၸင်ႇတူၵ်းၼႃးလၢႆးယွၼ်ႉမၼ်း။ ၵူၺ်းၵႃႈ ပေႃးပဵၼ်ၽူႈၸၢႆးၼႆႉ ယူႇလႆႈယူႇ ၵူၺ်းၵႃႈ ယူႇၵေႃႈ ယူႇမိူၼ်ပီႈမိူၼ်ၼွင်ႉ မၼ်းၸၢင်ႈပဵၼ်ၽူဝ်ပဵၼ်မေးၵၼ်လႆႈ ၵေႃႈယင်းပွင်ႇၸႂ် ၵေႃႈလႆႈယိၼ်းသဵင်ၼၼ်ႉၼႆႉၵေႃႈ ဢွၼ်ၵၼ်ပွၵ်ႈမႃး မၼ်းၵေႃႈသမ်ႉပဵၼ်ဝၼ်းသုတ်းထၢႆႉဢဝ်လူး။ ၵမ်းၼႆႉ ပွၵ်ႈမႃးပႆဢႅဝ်ႇတီႈထမ်ႈလူင် ၸဵင်းလၢဝ်ၼၼ်ႉ ၵူႈပွၵ်ႈၼႆႉ ပေႃးႁဝ်းပႆႁဵတ်းၵၢၼ်တြႃးၼႆႉၵေႃႈ ႁဝ်းပႆဢႅဝ်ႇသထၢၼ်တီႈၸဵင်းမႆႇၼႆႉ မၼ်းမီးတီႈဢႅဝ်ႇၼမ်လူး ႁဝ်းၵေႃႈပႆထၢႆႇၽုင်ထၢႆႇသင်ၼႆ ပႆႁႃၵိၼ်တႂ်ႈၵိၼ်ၼိူဝ် ပေႃးထၢႆႇၽုင်ၵၼ်ၵေႃႈ ယူႇၸမ်ၵၼ်ၼိတ်းၼိုင်ႈၼႄႇ ယၢပ်ႇမိုဝ်းၵၼ်ၼႄႇ ၸိူင်ႉၼႆၼႃႇ ထမ်ႇမတႃႇမၼ်းၼႃႇၼေႃႈ ၵၢၼ်လူၵ်ႈလေႃးၵလူး။ ၵမ်းၼႆႉ ပေႃးပႆထၢႆႇ ပေႃးမႃးၸမ်ဢဝ်ၼႆႉ ႁိူဝ်ႉ ဢဝ်မိုဝ်းပၢၵ်ႇပႅတ်ႈဢဝ် ႁိူဝ်ႉ ႁဵတ်းသင်လႄႈ ပဵၼ်တြႃးၵူဝ်မေးပႅတ်ႈဢၼ်ၼႆႉၼႆႉ တူၵ်းၸႂ် ၵမ်းၼႆႉ ႁဵတ်းသင်လႄႈ တြႃးၼႆႉ သမ်ႉပဵၼ်ၸိူင်ႉၼႆၼႃႇ ယူႇဢမ်ႇလႆႈလူးၼႆႉ သမ်ႉၵူဝ်မေးယိင်းၸိူင်ႉၼႆလႃႈ။ ၵမ်းၼႆႉ ပေႃးပွၵ်ႈမႃးႁိူၼ်းယဝ်ႉၵေႃႈ ဢမ်ႇယူႇလႆႈ ၼႂ်းႁွင်ႈၼၼ်ႉ ယူႇဢမ်ႇလႆႈၵမ်းလဵဝ်ဢႃႈ မၼ်းႁွၼ်ႉမၼ်းမႆႈ ၵမ်းၼႆႉ မၼ်းၵေႃႈ ၸႂ်ဢမ်ႇလီၼၼ်ႉၼႃႇ တီႈႁဵတ်းႁိုဝ်ၼႆ တြႃးသမ်ႉမႃးၵူဝ်မေးၸိူင်ႉၼႆၼႆႉ ပိူၼ်ႈႁဵတ်းတြႃးၼႆႉ ပိူၼ်ႈၸူမ်းၸူမ်းသိူဝ်းသိူဝ်း ဢၼ်ၼႆႉ သမ်ႉမႃးတြႃးသင်ၼႆႉ ယွင်ႈဢယဝ်ႉၼႆႉ သမ်ႉမႃးၵူဝ်မေးၼႆႉၼႆႉ ၶဝ်ၵေႃႈဝႃႈၸိူင်ႉၼၼ်ၼႃႇ။ ပေႃးႁႃတီႈဢဝ်မိုဝ်းမႃးၵွတ်ႇ မၼ်းတိုင်ႁူႉတူဝ်သေႇသေႇၼၼ်ႉၼႃႇ မၼ်းတိုင်ပၼ်တိူဝ်ႉပၼ်တီႈလႃႈလႃႈၼၼ်ႉၼႃႇ မၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉၼႆႉ ဢတ်ႉတၼူဝ်ႇမတ်ႉၼၼ်ႉၼႃႇ ပိူၼ်ႈႁွင်ႉ။ ပေႃးပဵၼ်ၸိူင်ႉၼႆမႃးၼႆႉ မၼ်းၸင်ႇလႆႈမီး မိူၼ်ၽီလူလူင်ၵေႃႉၼိုင်ႈ ယၢပ်ႇမႆႉၶွၼ်ႇလူင်ဝႆႉ မိုင်းတိူဝ်ႉတူၺ်း မိုင်းတိူဝ်ႉတူၺ်း မိုင်းယၢပ်ႇတူၺ်း ပေႃးမိုင်းတိူဝ်ႉတိၵ်းတိၵ်းၼႆ ႁူဝ်မိုင်းတေတႅၵ်ႇပဵၼ် ၸဵတ်းပႅတ်ႇသိပ်းဢႃႈ ၼႆၵေႃႈ မၼ်းတေတႅၵ်ႇတႄႉၼႆ မၼ်းပဵၼ်ဢႃႈ ၵမ်းမၼ်းတေသုၵ်ႉသၵ်ႉမူတ်းဢႃႈၼႆ ၸင်ႇလႆႈဝႃႈသိုဝ်ႈသိုဝ်ႈ။ မၼ်းၸင်ႇႁဵတ်းသိုဝ်ႈဢႃႈ ႁဝ်းဝႆႉၸႂ်မိူၼ်ပီႈမိူၼ်ၼွင်ႉၵေႃႈယဝ်ႉဢႃႈ ၶႂ်ႈလႆႈၽူဝ်ၵေႃႈဢဝ် ၶႂ်ႈလႆႈသင်ၵေႃႈဢဝ် ႁဝ်းဝႆႉၸႂ်မိူၼ်ပီႈမိူၼ်ၼွင်ႉ သူၵေႃႈႁႃလဵင်ႉသင်မႃးလဵင်ႉႁဝ်းၵေႃႈယဝ်ႉ။ ႁဝ်းဝႆႉၸႂ်မိူၼ်ပီႈမိူၼ်ၼွင်ႉၵၼ်ၼႃႇ ႁဝ်းတေယူႇတီႈႁွင်ႈၽြႃးၵႄႈ မၼ်းယူႇလႆႈဢႃႈ ၼႂ်းႁွင်ႈၼၼ်ႉ ဝႆႉၸႂ်မိူၼ်ပီႈမိူၼ်ၼွင်ႉၵေႃႈယဝ်ႉ။ ၵမ်းၼႆႉ ပေႃးမႃးၼွၼ်းၼႆႉၼႆႉ မၼ်းၶႂ်ႈယူႇ ၸႂ်ၼႆႉမၼ်းဢွၵ်ႇတိၵ်းတိၵ်းဢႃႈ။ ပေႃးလႆႈၼွၼ်းၼိူဝ်တၢင်ႇဢဝ်ၼႆႉ ပဵၼ်ဝေးလႃးပဵၼ်ပီဢႃႈ ၼွၼ်းၼိူဝ်တၢင်ႇဢႃႈ မၼ်းၸင်ႇၼွၼ်းမိူၼ်ႁဝ်းၼွၼ်း ယဵတ်ႇတီႈၼိူဝ်ၽႃႈၼႆႉ ၼွၼ်းလႆႈ။ ပေႃးၼွၼ်း ပေႃးႁႃတီႈၼွၼ်းၼႆႉၵေႃႈ ၸႂ်ၼႆႉဢွၵ်ႇတိၵ်းတိၵ်းဢႃႈ ယူႇ မၼ်းၶႂ်ႈယူႇဢႃႈ။ ပဵၼ်ၸိူင်ႉၼၼ်မႃး ၵမ်းၼႆႉ မၼ်းၵေႃႈမီးဢၼ်မႃးၸၢမ်း မီးၸၢမ်းယူႇၶိုၼ်းၼိုင်ႈၼႆႉ မီးသၢမ်ၵေႃႉမႃးၸွမ်းၵၼ် ပဵၼ်ၼၢင်းၽီ ပိူၼ်ႈႁွင်ႉမၼ်းပဵၼ် တေႇဝတႃႇၼၼ်ႉၼႃႇၼေႃႈ။ မၼ်းႁၢင်ႈလီၼႃႇ မၼ်းမိူၼ်ၵူၼ်းၼႂ်းမိူင်းၶွင်ၵၢင်ႁဝ်းၼႆႉ တၢင်းႁၢင်ႈလီၼႆႉ မၼ်းၶီႈၵေႃႈဢမ်ႇမီးဢႃႈ မၼ်းမီးၶီႈမီးသင် မၼ်းႁွၵ်ႇမၼ်းသင်ဢႃႈ။ ၼၢင်းၶဝ်သၢမ်ၵေႃႉၼၼ်ႉ ၵေႃႉၼိုင်ႈၼုင်ႈၶူဝ်းၶဵဝ် သႂ်ႇသႅင်ၶဵဝ် ၵေႃႉၼိုင်ႈၼုင်ႈၶူဝ်းသွမ်ႈ ၵေႃႉၼိုင်ႈသမ်ႉၼုင်ႈၶူဝ်း ၶႆႇလႅင်းၶႆႇၶွင်ဝႆႉ မႃးၸၢမ်းတူၺ်းၼၼ်ႉၼႃႇ။ ပေႃးမႃးၸၢမ်း မႃးၵဵဝ်ႇမႃးၵွတ်ႇ မႃးၵဵဝ်ႇမႃးၵွတ်ႇ မႃးႁဵတ်းၵူႈၸိူဝ်ႉၵူႈလွင်ႈ ၵူၺ်းၵႃႈ ႁဝ်းၵေႃႈဝႆႉၸႂ်ဝႃႈ သူတႄႉႁၢင်ႈလီၵေႃႈၸႂ်ႈယူႇ၊ ၼႂ်းမိူင်းၶွင်ၵၢင်ၼႆႉ မၼ်းမီးၽႂ်ၶိုတ်းၵေႃႈၸႂ်ႈယူႇ၊ ၵူၺ်းၵႃႈ တူဝ်သူတႄႉႁၢင်ႈလီ ၸႂ်သူၼႆႉ မၼ်းႁၢင်ႈလီ ၵဝ်ၼႆႉ မၼ်းလူဝ်ႇဝႃႈ မဵဝ်းၸိူင်ႉၼႆ။ တိုၼ်းမီးဢႃႈ ၸႂ်ဢၼ်ၶႂ်ႈလႆႈလုၵ်ႈၶႂ်ႈလႆႈမေး ၸႂ်ၽူဝ်ၸႂ်မေးၼႆႉ မၼ်းမီးဢႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ႁၢႆပႆ ၵိုတ်းသွင်ၵေႃႉ၊ ထၢင်ႇၶိုၼ်းၼိုင်ႈမႃး ႁၢႆပႆ ၵိုတ်းၼိုင်ႈၵေႃႉ၊ ထၢင်ႇၶိုၼ်းၼိုင်ႈမႃး ၵိုတ်း မၼ်းၵိုတ်းဢႃႈ သၢမ်ၵေႃႉၵေႃႈ ႁၢႆပႆ မၼ်းမႃးၸၢမ်းထိုင်တၢၼ်ႇၼၼ်ႉ။ ဢၼ်ၼႆႉ ႁဝ်းဝႃႈ ၶႆႇလွင်ႈပိုၼ်း ဢိတ်းဢိတ်းဢွတ်းဢွတ်းၼေႃႈ။ ဢမ်ႇၸႂ်ႈဝႃႈ ၶႆႇသဵင်ႈသဵင်ႈ၊ ပေႃးၶႆႇသဵင်ႈသဵင်ႈ ထိုင်မိူင်းလႅင်းၵေႃႈ ဢမ်ႇယဝ်ႉဢႃႈ။ ၸင်ႇဝႃႈ ႁဝ်းႁဵတ်းၵၢၼ်တြႃးၼၼ်ႉ ပေႃးမၼ်းမီးၸဵပ်းဢၼ်ဝႃႈၼၼ်ႉ တေဢဝ်သင်ႁဵတ်းတြႃး ဢမ်ႇၸၢင်ႈႁဵတ်းဢႃႈ။ မီးသင်ၵေႃႈ လူဝ်ႇလႅၵ်ႈဢႃႈ။ ပေႃးၸိူင်ႉၼၼ် ဢၼ်ႁဝ်းမႃးဢွၼ်ၵၼ်ႁဵတ်းၵၢၼ်တြႃး ပဵၼ်ၽူႈၼမ်းၵေႃႈလီ၊ ႁဝ်းမီးသုၼ်လူမ်ႈၵေႃႈလီ၊ ႁဝ်းလႆႈမႃးၸၢင်ႈတိုဝ်းၵမ်ၵေႃႈလီ၊ မၼ်းပဵၼ်ၵုသူဝ်ႇယႂ်ႇတႄႉတႄႉ။ မႃးဝူၼ်ႉတူၺ်း ဢၼ်တီႈႁဝ်းယၢမ်ႈလူႇယၢမ်ႈတၢၼ်းမႃး ၵူႈတီႈၵူႈတၢင်း ဢၼ်ႁဝ်းမႃးႁဵတ်းၼႆႉ ႁႃတီႈမၼ်းၵေႃႈဢမ်ႇမီးဢႃႈ။ ဢၼ်တီႈႁဝ်းလႆႈႁဵတ်းလႆႈသၢင်ႈလႆႈၼၼ်ႉဝႆႉၵေႃႈ မၼ်းပဵၼ်ၼႆ။ ၵူၺ်းၵႃႈ မၼ်းပဵၼ်ၼႆ သိုဝ်ႈၼႃႈတၼ်းတႃၼႆႉ ႁဝ်းလႆႈဢွၼ်ပိူၼ်ႈမႃးပိုတ်ႇပၢင်တြႃး 3 ပီၼႆႉ ႁၼ်တႄႉ မၼ်းပေႃးပႆႁဵတ်းႁၢင်ႈႁဵတ်းႁေႃပၼ်ႁဝ်းဝႆႉ ပဵၼ်ၵႅဝ်ႈပဵၼ်သႅင်ဝႆႉသဵင်ႈသဵင်ႈ။ မၼ်းႁဵတ်းဝႆႉမၼ်းမူတ်းဢႃႈ။ ဢၼ်ၼၼ်ႉၵေႃႈ ၸုၼ်ႉဢၼ်ၼၼ်ႉ ၸုၼ်ႉပၼ်ပိူၼ်ႈပႆဢဝ်ဢႃႈ။ ၽႂ်ၶႂ်ႈလႆႈၵေႃႈ ဢဝ်ပႆဢႃႈ၊ ၸုၼ်ႉၸႅပ်းဢၼ်ၼၼ်ႉ။ ၸုၼ်ႉလႅၵ်ႇၸႅပ်း ႁဝ်းသမ်ႉၵူဝ်ၵၼ်ၼေႃႈ၊ ႁဝ်းသမ်ႉၶႂ်ႈ ပေႃးပဵၼ်လႆႈၼႆ ႁဝ်းယင်းၶႂ်ႈၶၢႆၵၼ်ၼေႃႈ။ ႁဝ်းယႃႇပေဝႃႈ ႁဝ်းတေၸုၼ်ႉတိူဝ်ႉ၊ ပေႃးႁဝ်းဢမ်ႇပွင်ႇႁူႉၵေႃႈ သမ်ႉပဵၼ်ၸိူင်ႉၼၼ်။ ပေႃးၸိူင်ႉၼၼ်ၼႆ ၸႅပ်းၼႆႉ မၼ်းပဵၼ်ၶွင်လီၶွင်မျၢတ်ႈ ယႃႇပေၵူဝ်။ ပေႃးဢမ်ႇၸႂ်ႈ မၼ်းတေဝႃႈ ပဵၼ်ၽိူဝ်ႉၵဝ်းၽီၵဝ်းၼၼ်ႉၼႃႇ မၼ်းဢမ်ႇၸႂ်ႈ။ ဢၼ်ၸႅပ်းၼႆႉ မၼ်းပဵၼ်တြႃး။ ပေႃးဢမ်ႇႁၼ်ၸႅပ်း ဢမ်ႇႁၼ်တုၵ်ႉၶ၊ ဢမ်ႇႁၼ်တုၵ်ႉၶၼႆၵေႃႈ ဢမ်ႇႁၼ်တြႃး၊ ဢမ်ႇႁၼ်တြႃးၼႆၵေႃႈ ဢမ်ႇႁၼ်ၽြႃးၼၼ်ႉၼႃႇ၊ ဢမ်ႇႁၼ်ၽြႃးၸဝ်ႈၼၼ်ႉၼႃႇ။ ပေႃးၸိူင်ႉၼၼ်ၼႆၵေႃႈ ဢဝ်ပိုၼ်းပဝတ်ႉ ဢိတ်းဢိတ်းဢွၼ်ႇဢွၼ်ႇ ဢီႈၼိုင်ႈ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇၵေႃႈ လႆႈႁဵတ်းမႃး တင်ႈတႄႇပဵၼ်ၶွၼ်ႈႁိူၼ်း လႆႈၸၢင်ႈတိုဝ်းၵမ်မႃးၵေႃႈ လႆႈၽၢၼ်ႇဢုပသၵ်ႉ လၢႆၸိူဝ်ႉလၢႆလွင်ႈ လႆႈႁဵတ်းၵၢၼ်တြႃးမႃးတႄႉတႄႉ ၸွင်ႇတေလႆႈဢဝ်မႃးသင်ႇမႃးသွၼ်ပၼ် တေႃႇထိုင်ၽွင်းယၢမ်းလဵဝ် သွၼ်မႃးၵေႃႈ လၢႆသိပ်းပီယဝ်ႉၼႃႇ။ သွၼ်မႃးထိုင်ၼႆႉ ပေႃးတေဝႃႈပႆပိုၼ်းၼႆႉ မၼ်းတေယၢဝ်းပႆတိၵ်းတိၵ်း လၢႆဝၼ်းမႃး ႁဝ်းၵေႃႈသိုပ်ႇဝႃႈပႆထႅင်ႈ တီႈပႆတီႈမႃးၼႆႉ ပဵၼ်ၸိူင်ႉႁိုဝ်ၼႆ ႁဝ်းၵေႃႈ ပေႃးဢမ်ႇၸႂ်ႈၼႆ ႁဝ်းတေၵုမ်ႇၵႂႃႇၾင်းတုၵ်ႉၶ တုၵ်ႉၶ ဢဝ်တိၵ်းတိၵ်းၵေႃႈ ၶႂ်ႈၼွၼ်းၼၼ်ႉၼေႃႈ။ ပေႃးလိူဝ်ၵေႃႈ မိူဝ်ႈၶိင်ႇၼႆႉၼႆႉ ပေႃးဢၼ်ၶႂ်ႈၵၢၼ်ႉၵေႃႈ ပေႃးၶႂ်ႈၵၢၼ်ႉၼႃႇ။ ထႃႈပဵၼ်လႆႈ ပေႃးႁိူၼ်းယူႇၸမ်ၼႆႉ လႅၼ်ႈပွၵ်ႈႁိူၼ်းၼႆႉ ၸင်ႇႁဵတ်းၸိူင်ႉဢၼ်ၼၼ်ႉၼႃႇ။ ပေႃးမၼ်းၸႅပ်း ပေႃးမၼ်းၵၢၼ်ႉၵေႃႈ ၵၢၼ်ႉမိူဝ်ႈၼႆႉမိူဝ်ႈၽုၵ်ႈဢႃႈ။ ပေႃးဝႃႈမၼ်းၽၢၼ်မိူဝ်ႈၽုၵ်ႈလႆႈၵေႃႈ ပႆလႆႈငၢႆႈငၢႆႈ ပႆလႆႈလူမ်လူမ်ဢႃႈ။ ပေႃး 3 ဝၼ်း 4 ဝၼ်းၼႆႉ မၼ်းတိုၵ်ႉၶွင်ႈလိူဝ်ၸႂ်။ ပေႃးဝႃႈပူၼ်ႉ 3 ဝၼ်း 4 ဝၼ်းပႆၵေႃႈ မၼ်းဝဝ်းၼိူဝ်ႉဝဝ်းတူဝ်ဝဝ်းၸႂ်ဢႃႈ မၼ်းလၢင်ႉယေႃးၵႃႇႁဝ်းၸွမ်း လၢင်ႉၸိတ်ႉလၢင်ႉၸႂ်ႁဝ်းၸွမ်းဢႃႈ ၸႅပ်းၼၼ်ႉ။ ပေႃးၸိူင်ႉၼၼ် ဢၼ်တီႈဝႃႈမႃးၼႆႉ ယႃႇပေၵူဝ်ၸႅပ်း ဢၼ်ဝႃႈၼၼ်ႉ။ ပေႃးဢမ်ႇမီးၸႅပ်းၼၼ်ႉ လီၵူဝ်။ တေႃႇထိုင်မိူဝ်ႈလဵဝ်ဢႃႈ ၶႂ်ႈလႆႈၸႅပ်းၵေႃႈ မၼ်းလႆႈဢႃႈ ၸႅပ်းၼႆႉ ၼင်ႈၸိူဝ်းၵေႃႈ မၼ်းႁၼ်ဢႃႈ ၸႅပ်းၼႆႉ မၼ်းႁၢႆပႆမူတ်းယဝ်ႉၼႃႇ။ မၼ်းမီးတႄႉၼၼ်ႉၼႃႇ ၸင်ႇတေမႃးဢူႈၼႄ မၼ်းၸႂ်ႈဝႃႈ မၼ်းႁၢႆပႆၸူဝ်ႈၵႅပ်ႈၸူဝ်ႈၶၢဝ်းလႄႈ မၼ်းတေပွၵ်ႈမႃးၶိုၼ်းၼႃႇ မၼ်းပွၵ်ႈမႃးၼႃႇ။ မၼ်းလီၵူဝ်လိူဝ်သေဢၼ်မီးၸႅပ်းဢႃႈ။ ပေႃးမီးၸႅပ်းၼႆၵေႃႈ ႁဝ်းယင်းၸၢင်ႈဢဝ်ႁဵတ်းတြႃးလူး။ ပေႃးမၼ်းၸႅပ်းပေႃႇမႃးၵေႃႈ ႁဝ်းလူဝ်ႇဢွတ်းပႆတိၵ်းတိၵ်းၼႃႇ။ လွင်ႈဢွတ်းတႄႉ ႁဝ်းၵေႃႈဢွတ်းမႃးလၢႆပွၵ်ႈဢႃႈ။ တၢႆၵေႃႈတၢႆမႃးလၢႆပွၵ်ႈဢႃႈ။ တၢႆဢၼ်ႁူဝ်ပွၵ်ႈ ဢၼ်ဝေႇတၼႃႇလူႉၵေႃႈ လူႉမႃးပဵၼ်လၢႆပွၵ်ႈ၊ ဢၼ်တၢႆၵေႃႈ တၢႆမႃးသွင်သၢမ်ပွၵ်ႈ။ ပေႃးၸိူင်ႉၼၼ် ပုထုဇၼၼၼ်ႉၼႆႉ မၼ်းမိူၼ်ၼင်ႇမႃ ဢမ်ႇႁူႉၸၵ်းၶီႈၵိၼ်ၶီႈယူႇတိၵ်းတိၵ်းဝႃႈ ဢၼ်မၢၵ်ႈဢၼ်မီး ဢၼ်ႁၢင်ႈလီႁၢင်ႈငၢမ်း ၸိူဝ်းၼႆႉ မၼ်းထၢင်ႇဝႃႈပဵၼ်ၶွင်လီဝႃႈၼၼ်။ မိူၼ်မႃၼႆႉ ဢမ်ႇႁူႉၸၵ်းၶီႈၵိၼ် ၶီႈၵိၼ်ၶီႈယူႇတိၵ်းတိၵ်း။ ၵမ်းၼႆႉ ထိုင်တီႈႁူႉၸၵ်းၶီႈမႃးယဝ်ႉၼႆၵေႃႈ ယင်းတိုၵ်ႉလႄးၶီႈယူႇဢႃႈ။ ပူၼ်ႉလိူဝ်သေၼၼ်ႉမႃးၼႆႉ ပုထုဇၼၼၼ်ႉ မၼ်းမိူၼ်ၼင်ႇမႃ ပႆႇႁူႉၸၵ်းၶီႈ ၵေႃႈတိုၵ်ႉၵိၼ်ၶီႈယူႇ ထၢင်ႇဝႃႈမၼ်းပဵၼ်ၶွင်လီၶွင်ဝၢၼ်။ ၵမ်းၼႆႉ တူၵ်းပဵၼ် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူၼ် ၶိုၼ်ႈမႃးၸၼ်ႉၼိုင်ႈ ဢမ်ႇႁူႉၸၵ်းၶီႈ သမ်ႉလႄးၶီႈယူႇဝႃႈ။ မၼ်းလႄးၶွင်မၼ်းၵႃႈၼႃႇ မၼ်းလႄးၶွင်ပိူၼ်ႈၼႃႇ။ တႃႇတေၽိတ်းၼႆႉ ဢၼ်ဝႃႈမၼ်းမီးဢႃႈ ပိူၼ်ႈၸင်ႇလႆႈႁွင်ႉဝႃႈ သီႇလဝိသုတ်ႉထိ တႃႇၼဝိသုတ်ႉထိၼၼ်ႉၼႃႇ။ ၵမ်းၼႆႉ ၶိုၼ်ႈမႃးထႅင်ႈၵမ်းၼိုင်ႈ ၶိုၼ်ႈမႃးထႅင်ႈၸၼ်ႉၼိုင်ႈ လႄးၵေႃႈဢမ်ႇလႄး သမ်ႉလူမ်ယူႇဝႃႈ။ ပေႃးပဵၼ်ၽြႃးသၵိတႃႇၶၢမ်ႇၼၼ်ႉ ဢမ်ႇၵိၼ်ဝႃႈ။ ပေႃးပဵၼ်ပုထုဇၼၼၼ်ႉ သမ်ႉလႄး ဢၼ်လႄးၼႆႉ ပဵၼ်ၽြႃးသေႃးတႃႇပၼ်ႇဝႃႈ၊ ဢၼ်လူမ်ၼႆႉ ပဵၼ်ၽြႃးသၵိတႃႇၶၢမ်ႇဝႃႈ၊ ဢၼ်ယင်းတိုၵ်ႉတူၺ်းယူႇၼၼ်ႉ ပဵၼ်ၽြႃးဢၼႃႇၶႃႇမီႇဝႃႈ။ ယင်းတိုၵ်ႉတူၺ်းယူႇဝႃႈၼႆ ပေႃးပဵၼ်ၽြႃးဢၼႃႇၶႃႇမီႇၵေႃႈ မီးၸႂ်ၽူဝ်ၸႂ်မေးၵေႃႈ ယင်းတိုၵ်ႉတူၺ်းယူႇဝႃႈ။ ပေႃးပဵၼ်ၽြႃးဢရႁၼ်ႇၼႆႉ မၼ်းမီးသင်ဢႃႈဝႃႈ၊ ၵိၼ်ၵေႃႈဢမ်ႇၵိၼ် လႄးၵေႃႈဢမ်ႇလႄး လူမ်ၵေႃႈဢမ်ႇလူမ် တူၺ်းၵေႃႈဢမ်ႇတူၺ်းဢႃႈ၊ ပဵၼ်ၶီႈသဵင်ႈသဵင်ႈဢႃႈ။ မၼ်းမီးတီႈလီဢဝ် ႁႂ်ႈႁဵတ်းၸၼ် ႁႂ်ႈႁဵတ်းၸိူဝ်ႉႁဵတ်းလွင်ႈ။ ဢၼ်ၼႆႉ ႁဝ်းဝႃႈ လွင်ႈတၢင်း သဵၼ်ႈတၢင်း မၵ်ႉၵသၸ်ႉၸ သဵၼ်ႈတၢင်း ၼိရေႃးထသၸ်ႉၸၼၼ်ႉ ပေႃးႁဝ်းႁဵတ်းတႄႉၵေႃႈ လႆႈတႄႉ၊ ပေႃးႁဝ်းဢွတ်းတႄႉၵေႃႈ ထိုင်တႄႉ၊ ပေႃးႁဝ်းၶၢမ်ႈလႆႈတႄႉၼႆၵေႃႈ မၼ်းၵေႃႈတေပူၼ်ႉ၊ ပေႃးႁဝ်းပူၼ်ႉ ႁဝ်းၶၢမ်ႈတုၵ်ႉၶလႆႈၼႆၵေႃႈ ႁဝ်းၵေႃႈတေပူၼ်ႉတုၵ်ႉၶတႄႉ။ ပေႃးႁဝ်းဢွတ်းၸႅပ်းလႆႈၼႆၵေႃႈ ၸႅပ်းၼႆၵေႃႈ တေႁၢႆတႄႉ။ ၵွပ်ႈပိူဝ်ႈဝႃႈ မၼ်းမီးတႄႉပဵၼ်တႄႉၼႆ ၸင်ႇတေမႃးလၢတ်ႈ။ ပေႃးမၼ်းမီးတႄႉၵေႃႈ ဢမ်ႇႁတ်းလၢတ်ႈၼင်ႇၵဝ်ႇ ၽိတ်းၼင်ႇၵဝ်ႇ။ လၢတ်ႈလီလၢတ်ႈပႆၵေႃႈ လီၵူဝ်ၼင်ႇၵဝ်ႇ။ ႁႅင်းၵေႃႈ လၢတ်ႈပႆလိူၺ်ႈၵေႃႈ ဢမ်ႇလႆႈ။ ၵွပ်ႈပိူဝ်ႈမၼ်းပဵၼ်ၽယူဝ်ႇၸၼၼႆ ၸင်ႇတေလၢတ်ႈ ႁႂ်ႈမၼ်းပေႃးၶဝ်ႈပၵ်းၶဝ်ႈပိူင် ႁႂ်ႈပေႃးၶဝ်ႈၼႂ်းတြႃး ၼင်ႇႁိုဝ်လႄႈ ႁဝ်းပေႃးတေမေႃဝႆႉဝၢင်းၸႂ်လႆႈၼႆ ၸင်ႇတေလၢတ်ႈၼၼ်ႉ။ ဢၼ်ၼႆႉၵေႃႈ ႁႂ်ႈပဵၼ်တွၼ်ႈသွၼ် တွၼ်ႈၾင်း တွၼ်ႈၵမ်လင်းၸႂ် ဢိတ်းဢွၼ်ႇဢီႈၼိုင်ႈ။ ပေႃးၸိူင်ႉၼၼ်ၼႆၵေႃႈ ႁႂ်ႈႁဝ်းပိၸႃႇရၼႃႇလူ တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ မႃးတီႈတူဝ်ၼႆၵေႃႈ ႁဝ်းဝၢင်းတူဝ်။ ထႃႈဝႃႈမႃးတီႈၸႂ်ၼႆၵေႃႈ ႁဝ်းဝၢင်းၸႂ်၊ ထႃႈဝႃႈမႃးတီႈၸဵပ်းၼႆၵေႃႈ ႁဝ်းဝၢင်းၸဵပ်း။ ပေႃးႁဝ်းပႆႁႃတၢင်းၽိတ်းပိူၼ်ႈၼႆၵေႃႈ ယႃႇပေပႆႁႃတၢင်းၽိတ်းပိူၼ်ႈၼႃႇ။ တၢင်းၽိတ်းၼႆႉ မၼ်းမီးတီႈတူဝ်ၸဝ်ႈၵဝ်ႇၼႆႉ။ ယႃႇပေပႆဝူၼ်ႉတၢင်းၽိတ်းပိူၼ်ႈ။ လူဝ်ႇတူၺ်းၶီႈတႃၸဝ်ႈၵဝ်ႇ ယႃႇပေတူၺ်းၶီႈတႃပိူၼ်ႈ။ ဢၼ်ၼႆႉၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ၊ ဝၢင်းႁဵတ်ႇၸဵပ်း ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်သင်၊ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ႁဵတ်ႇသုၶ ပဵၼ်သင်ၼႆႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းပိၸႃႇရၼႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းပိၸႃႇရၼႃႇၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်။ ပိၸႃႇရၼႃႇတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ပိၸႃႇရၼႃႇတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ ပိၸႃႇရၼႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢင်ႇ ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈ သီႇၽၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈ သီႇၽၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈ ပႆႁူႉၸၵ်း တီႈဢတ်ႉတ ပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်း ပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင် သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေႇသၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵႃႈတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမုၼ်း ႁိုဝ်လႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁိုဝ်ၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတ မႁႃႇၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမုၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႇၵၢၼ်ၼိုင်ႈ ၽူႈၶႃႈတင်းလၢႆမုၼ်း ၶေႃဢုတိတ်ႉသၼႃႇဝုၼ် တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝရႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယေႃးမရၢတ်ႈ ပုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး။ သႃႇထု ဢၼုမေႃးတၼႃႇ။ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼီႉ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈဢႃႇသဝ သီႇၽၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု ၶိုၼ်းလႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၶွၼ်ႈလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉၺႃႇတိၵႃႇ ၶူးဝႃးဢုပၸျႃး ဢႃႇၸၢၼ်ႇၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ Kataṃ puññaṃ no anumodantu suṇantu bhonto ye devā asmiṃ ṭhāne adhigatā dīghāyukā sadā hontu sabbasattānaṃ sukhī attānaṃ pariharantu. Mātā pitā sukhitā hontu dukkhā pamuñcantu. Sabbe ñātikā sukhitā hontu dukkhā pamuñcantu. Sabbe aññātikā sukhitā hontu dukkhā pamuñcantu. Sabbe pisā sabbe yakkhā sabbe petā sukhitā hontu dukkhā pamuñcantu. Sabbe nakkhattā sukhitā hontu dukkhā pamuñcantu. Sabbe devā sukhitā hontu dukkhā pamuñcantu. Sabbe ācariyupajjhāyā sukhitā hontu dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. Sādhu, sādhu, sādhu.